ဝၼ်းမိူဝ်ႈၼႆႉ ပီႈၼွင်ႉတႆးႁဝ်းၶႃႈ ၵူႈမိူင်းမိူင်း ၵေႃႉဢၼ်ႁၵ်ႉၽြႃးပဵၼ်ၸဝ်ႈ ႁဝ်းၶႃႈႁၵ်ႉပီႈၼွင်ႉတႆးႁဝ်းၶႃႈ ႁဝ်းၶႃႈႁၵ်ႉၽြႃးပဵၼ်ၸဝ်ႈလႄႈ ဝၼ်းမိူဝ်ႈၼႆႉ လိူၵ်ႈၵဵပ်းဢဝ်ဢၶိင်ႇယၢမ်းလဵဝ်ၼႆႉလႄႈ ဢွၼ်ၵၼ်မႃးၸူးၵႃႈတီႈၽၢႆႇၼႃႈၽြႃးပဵၼ်ၸဝ်ႈ ၸိူင်ႉၼင်ႇၼႆ ၼၼ်ႉမီးတၢင်းဢၼ် မီးမင်ႇၵလႃႇတႄႉတႄႉၶႃႈ။ ပဵၼ်ဢၶိင်ႇဢၼ် ၽြႃးပဵၼ်ၸဝ်ႈထုၵ်ႇၸႂ် ၸိုၵ်းၸႂ်တႄႉတႄႉၶႃႈ။ ပေႃးႁဝ်းၶႃႈတူၺ်းၼႂ်းၵျၢမ်းမတ်ႉထႄး ၶေႃႈလူင် 24 ၶေႃႈ 1 14 တေႃႇထိုင် 14၊ မႃႇၵု ၶေႃႈလူင် 13 ၶေႃႈ 3 တေႃႇထိုင် 13၊ ၶရိတ်ႉယၢၼ်ႇၸဝ်ႈလုၵႃႇ ၶေႃႈလူင် 21 ၶေႃႈ 3 တေႃႇထိုင် 14 ၼၼ်ႉ ႁဝ်းၶႃႈတေလႆႈႁူႉ ဢၼ်တေပဵၼ်မႃးၼႆႉၶႃႈၼေႃႈ။ မၼ်းတေပဵၼ် ပေႃးဢမ်ႇပဵၼ် မၼ်းယဝ်ႉၶႃႈၼေႃႈ။ ပဵၵ်ႉသမ်ႉဝႃႈပဵၼ်မႃးသေတႃႉၵေႃႈ ၼင်ႇႁိုဝ်ပေႃးတေယဝ်ႉၼၼ်ႉၸိုင် ၼႂ်းသမ်ႇမႃႇၵျၢမ်းလိၵ်ႈသွၼ်ၼႆႉ ႁဝ်းၶႃႈလူဝ်ႇသူးတွင်းၼႆၶႃႈၼေႃႈ။ လွင်ႈဢၼ်သူးတွင်းၼၼ်ႉ ၽြႃးပဵၼ်ၸဝ်ႈပၼ်တၢင်းလီႁဝ်းၶႃႈယူႇ ဢၼ်ဝႃႈၼၼ်ႉ ႁႂ်ႈၽြႃးပဵၼ်ၸဝ်ႈပၼ်တၢင်းလီတီႈသြႃႇၶဝ်ၵူႈၵေႃႉၶႃႈ။ တၢင်းဢၼ်ႁဝ်းၶႃႈလႆႈထူပ်းၽေးၼႆႉ ဢမ်ႇမိူၼ်ၵၼ်ၶႃႈၼေႃႈ၊ တီႈလႂ်တီႈၼၼ်ႉၶႃႈ ဢမ်ႇမိူၼ်ၵၼ်ၶႃႈ။ ႁဝ်းၶႃႈဢမ်ႇၸၢင်ႈၸွႆႈသင်ၶႃႈ။ ၵူၺ်းၵႃႈၼႃႇ ဢၼ်ႁဝ်းၶႃႈၸၢင်ႈႁဵတ်းဢၼ်ၼိုင်ႈၼႆႉပဵၼ်သင်၊ ႁဝ်းၶႃႈသူးတွင်းၽိူဝ်ႇၵၼ်ၶႃႈၼေႃႈ။ တၢင်းဢၼ်သူးတွင်းႁဝ်းၶႃႈၼႆႉၸိုင် ၽြႃးပဵၼ်ၸဝ်ႈယင်းတေထွမ်ႇငိၼ်းသေလႄႈၼေႃႈ ပၼ်ဢဵၼ်ပၼ်ႁႅင်း ႁဝ်းၶႃႈသေၵူၺ်းၵႃႈ ပၼ်ဢဵၼ်ပၼ်ႁႅင်း ၵေႃႉဢၼ်လႆႈလႆႈပႆၽေး ပႆရၢၼ်ႇၼၼ်ႉယူႇၼႆၼႆႉ ႁဝ်းၶႃႈယုမ်ႇမၢတ်ႈယူႇၶႃႈ။ ပေႃးႁဝ်းၶႃႈမီးတီႈၼႂ်းၸွမ်းသမ်ႇမႃႇတြႃး ပေႃးႁဝ်းၶႃႈမီးမူၼ်ႈပျေႃႇလူၺ်ႈၵၼ်တင်း ၼုၵ်ႈၵပၢတ်ႈတေႃႇၽြႃးပဵၼ်ၸဝ်ႈၼႆႉ တၢင်းဢၼ်ႁဝ်းၶႃႈမုင်ႈမွင်း မၼ်းတေလႆႈၽွတ်ႈ မၼ်းတေမႃးၽႅဝ်တီႈႁဝ်းၶႃႈၼေႃႈ။ ပီႈပီႈၼွင်ႉၼွင်ႉ WSCN ႁဝ်းၶႃႈ မီးၵူၼ်းၸိူဝ်းၼင်ႇႁိုဝ် မီးၵူၼ်းဢေႇသေတႃႉၵေႃႈယဝ်ႉၶႃႈ ပေႃးဝႃႈဝိၺိၺ်ႇၵူၼ်းၸွင်ႇၸဝ်ႈႁဝ်းၶႃႈ ဢွၼ်ႁူဝ်ထူဝ်းၼႃႈႁဝ်းၶႃႈၼၼ်ႉ ႁဝ်းၶႃႈၵူႈပၢတ်ႈၵူႈသိၼ် ႁဝ်းၶႃႈတေမီးတၢင်းဢၼ်ၸူမ်းသိူဝ်း တေမီးတၢင်းဢၼ်လႅၵ်ႈလၢႆႈယူႇၶႃႈဢေႃႈ။ ႁဝ်းၶႃႈၸမ်ပွင်ႇဢမ်ႇလႆႈသေတႃႉၵေႃႈယဝ်ႉ ၽြႃးပဵၼ်ၸဝ်ႈၼႆႉ မၼ်းမႄးဝႆႉပၼ်ႁဝ်းၶႃႈ တင်းၼႃႈၵူႈၸိူဝ်ႉၵူႈဢၼ်ဢေႃႈၼေႃႈ။ ႁဝ်းၶႃႈ မိူင်းၽွင်မိူင်းပွၵ်ႈ ႁဝ်းၶႃႈၶႂ်ႈၸူဝ်းသႃႇ ၸိူဝ်းသေတႃႉၵေႃႈယဝ်ႉ ႁဝ်းၶႃႈ ၶႂၢင်ၵႂၢႆးၼႆႉ မၼ်းပဵၼ်လႆႈၶႃႈၼေႃႈ။ ပုၼ်ႈတႃႇၵူၼ်းႁဝ်းၶႃႈ တေလႆႈႁပ်ႉတၢင်းၵႄႇၸွတ်ႇ၊ ပုၼ်ႈတႃႇၵူၼ်းႁဝ်းၶႃႈ တေပူၼ်ႉသေတႂ်ႈဢႃႇၼႃႇၵုင်ႇသုင်ၽီႁၢႆႉလႄႈ ပုၼ်ႈတႃႇၵူၼ်းႁဝ်းၶႃႈ တေလႆႈႁပ်ႉဢသၢၵ်ႈထၢဝ်ႈရၢႆး ယွၼ်းမိတ်ႈမုၼ်ၸဝ်ႈၽြႃးပဵၼ်ၸဝ်ႈ ပၼ်ဢဵၼ်ႁႅင်း ပၼ်တၢင်းၼိမ်ၸႂ် ပၼ်တၢင်းႁတ်းႁၢၼ် ပၼ်ၺၢၼ်ႇသတိပိၺ်ႇ တေလႆႈမီးၼမ်ႉၼိုင်ႈၸႂ်လဵဝ်ၵၼ်၊ တေလႆႈႁၵ်ႉၸိူဝ်ႉၶိူဝ်းတူဝ်ၸဝ်ႈၵဝ်ႇ၊ တေလႆႈႁၵ်ႉၵႂၢမ်းလၢတ်ႈတူဝ်ၸဝ်ႈၵဝ်ႇ။ ႁႂ်ႈၶႃႈၸဝ်ႈၶဝ်လႆႈမီးသၸ်ႉၸႃႇၼိူဝ်ၸဝ်ႈၶႃႈလႄႈ တၢင်းဢၼ်ႁဵတ်းဝတ်ႉၼႆႉၵေႃႈ ဢဝ်တင်းၼမ်ဝိၺိၺ်ႇတူဝ်ၸဝ်ႈၵဝ်ႇသေ သုတ်ႉၸပ်းသုတ်ႉၸူးတီႈၸဝ်ႈၶႃႈလႆႈ တႃႇသေႇဢမ်ႇထၢတ်ႇ ၼႂ်းၸုမ်းႁဝ်းၶႃႈ ၼႆႉၵေႃႈ ႁႂ်ႈလႆႈထူပ်းႁၼ်ၵၼ် ၵူႈပၢတ်ႈၵူႈပၢတ်ႈသေယဝ်ႉလႄႈ ဢမ်ႇလႆႈႁႂ်ႈလႆႈသုတ်ႉယွမ်းၵႂႃႇ ႁႂ်ႈလႆႈတိူဝ်းလႄႈ ပဵၼ်သၢၵ်ႈသေႇ ပုၼ်ႈဝၢၼ်ႈမိူင်းၸဝ်ႈၶႃႈလႆႈၼၼ်ႉၵေႃႈ မူႇၸုမ်းၶႃႈၸဝ်ႈၶႃႈၵေႃႈ ဢၢပ်ႈပွင်ၼႂ်းမိုဝ်းၸဝ်ႈၶႃႈယူႇတီႈၶႃႈ။ ဢၼ်ႁဝ်းၶႃႈယွင်ႈယေႃးတီႈၸဝ်ႈၶႃႈၼၼ်ႉၵေႃႈ ႁႂ်ႈပဵၼ်တီႈၵၼ်ႁွမ်မၼ်ႈႁူၺ်း ႁႂ်ႈပဵၼ်တီႈဢၼ်မူတ်းၸၢင်ႇ တီႈၽၢႆႇၼႃႈၸဝ်ႈၶႃႈသေၵမ်း။ ၽြႃးပဵၼ်ၸဝ်ႈ ဢမ်ႇပွႆႇပႅတ်ႈႁဝ်းၶႃႈဝႆႉၼေႃႈ။ ၽြႃးပဵၼ်ၸဝ်ႈယင်းပႂ်ႉလူပႂ်ႉတူၺ်းႁဝ်းၶႃႈယူႇ ပၼ်ႁဝ်းၶႃႈလႆႈဢသၢၵ်ႈလိပ်းထိုင်ဝၼ်းမိူဝ်ႈၼႆႉ ပေႃးႁဝ်းၶႃႈလူဝ်ႇလႆႈပဵၼ်ၵေႃႉဢၼ်ႁႃတၢင်းယွင်ႈယေႃးၵျေးၸူးၽြႃးပဵၼ်ၸဝ်ႈၵူၺ်းၶႃႈၼေႃႈ။ ပေႃႈသႅင်ၽုတ်း ဢဝ်ၶၢဝ်းယၢမ်းႁႂ်ႈတေပၼ်ၵုမ်ၵႂႃႇၶႃႈၼေႃႈ။ ႁဝ်းၶႃႈၸႃႉၸီႇဝိတ်ႉ ၼႂ်းတၢင်းဢၼ်ၽြႃးၸမ်လိၵ်ႈပွတ်းၼိုင်ႈၼေႃႈ၊ ႁဝ်းၶႃႈႁဵတ်းဝတ်ႉၵူဝ်းၵွႆႇလူၺ်ႈၵၼ်တင်းၽြႃးပဵၼ်ၸဝ်ႈ ၵႃႈၼႂ်းဝၼ်းမိူဝ်ႈၼႆႉ ၼႂ်းသူၺ်ႇမဵဝ်းပီႈၼွင်ႉႁဝ်းၶႃႈ ၵူႈၵေႃႉၵူႈၵူၼ်း ယူႇတီႈၵႆတီႈၸမ် သူးၸမ်ၶဝ်ႈၸူးၵႃႈတီႈၽြႃးပဵၼ်ၸဝ်ႈလႄႈၼေႃႈ။ ၶႂ်ႈၽြႃးၸမ်လိၵ်ႈပွတ်းၼိုင်ႈလႄႈ ၸႃႉၸီႇဝိတ်ႉ ၼႂ်းတၢင်းဢၼ်သူးတွင်းသၵၢပ်ႈတီႈၽြႃးပဵၼ်ၸဝ်ႈယူႇၶႃႈ။ ၸမ်ႁေႃးတြႃး ၵၼၢၼ်းၼုင်ႇ 6 ၵၼၢၼ်းဢွၼ်ႇ 4။ မဵဝ်းဢိသရေးၶဝ်ဝူၺ်ႇထွမ်ႇဢဝ် ထႃႇဝရႃႉၽြႃးတႃႉ ၽြႃးပဵၼ်ၸဝ်ႈႁဝ်း ၸဝ်ႈယေႇသု ပဵၼ်ၽြႃးသူလဵဝ်ပႃးလဵဝ်ၵူၺ်းဢေႃႈ။ သူးတွင်းသၵၢပ်ႈၶႃႈ။ ဢူဝ်း ပေႃႈထဝ်ႈလႄႈ ၽြႃးပေႃႈၽြႃးပဵၼ်ၸဝ်ႈတီႈၶႃႈ။ ယွင်ႈယေႃးတၢင်ႇၵျေးၸူးၸဝ်ႈ ဢမ်ႇသုမ်းသဵင်ႈယဝ်ႉတီႈၶႃႈ။ ၵႃႈၼႂ်းၶၢဝ်းတၢင်းၶိင်ႇသႅၼ်တူင်ႇၼႆႉၸိုင် ၶႃႈၶဝ်သူပီႈမဵဝ်းၼွင်ႉ ယူႇတီႈၸမ်တီႈၵႆ သူးတွင်းသူင်ႇမဵတ်ႉတႃႇၵၼ်ၼေႃႈ ပီႈပီႈၼွင်ႉၼွင်ႉ တီႈၵႆ တီႈၸမ် တေဢမ်ႇဝႃႈ ၵႃႈၼႂ်းၸိူဝ်ႉၶိူဝ်းတႆးႁဝ်းၶႃႈ ၵူႈၵေႃႉၵူႈၵူၼ်းလႄႈ ယွင်ႈယေႃးတၢင်ႇ ၶဝ်တင်းၶႃႈ ၶဝ်တီႈၸမ် ယွၼ်းဢဝ်သီႇဝိတ်ႉၶႃႈၶဝ် တီႈၸႃႉတီႈၵၢင် တေႃႇတီႈသုတ်း သၵၢပ်ႈလႄႈ ပၼ်သႂ်ႇလူင်းၵၼ်ၼေႃႈ ၶႃႈၶဝ် ၵူႈၵေႃႉၵူႈၵူၼ်း ၼင်ႇႁိုဝ်ၶႃႈၶဝ် တေပႃးတူဝ်ပႃးၸႂ် ပႃးဝိၺိၺ်ႇသေလႄႈ သၵၢပ်ႈဢဝ်ဝၢင်းၼႂ်းၼႃႇမႃး မႄႈၸဝ်ႈၶႃႈ ၵူႈၵေႃႉၵူႈၵူၼ်းလႄႈၼၼ်ႉ သၵၢပ်ႈဢဝ်ဝၢင်းယူႇတီႈၶႃႈ။ ၵႃႈၼႂ်းၶၢဝ်းတၢင်းၶႃႈၶဝ်ၼၼ်ႉ ယွၼ်းဢဝ်ၵႃႈၼႂ်း ၼႃႇမႃးမႄႈၸဝ်ႈၶႃႈ ၼႂ်းတၢင်းဢၼ်ၶႃႈတေယွင်ႈယေႃး ၼႂ်းတၢင်းဢၼ်ၶႃႈတေလၢတ်ႈၶေႃႈၵႂၢမ်းတြႃးၸဝ်ႈၶႃႈ ၽတ်းဢၢၼ်ႇၶေႃႈၵႂၢမ်းလိၵ်ႈလၢႆးၸဝ်ႈၶႃႈ ယွင်ႈယေႃးၸဝ်ႈၶႃႈ ၶၢမ်ႇသၢၵ်ႈသေႇသေဢမ်ႇဝႃႈ သၵၢပ်ႈဢဝ်ဝၢင်းၼႂ်းၸဝ်ႈၶႃႈ ႁႂ်ႈမႅၼ်ႈၸွမ်းၼင်ႇဢလူဝ်ႇၸဝ်ႈၶႃႈလႄႈ သူးတွင်းလဝ်ႈယွၼ်းယူႇတီႈၶႃႈ။ ဢဝ်သီႇဝိတ်ႉၶႃႈၶဝ် တီႈၸႃႉတီႈၵၢင် တေႃႇတီႈသုတ်း သၵၢပ်ႈၼႂ်းၼႃႇမႃးမႄႈ ပေႃႈၸဝ်ႈယေႇသုၶရိၸ်ႈလႄႈ လဝ်ႈယွၼ်းယူႇတီႈၶႃႈ။ ဢႃႇမိၼ်ႇ။ ပဵၼ်ၶိင်ႇဢၼ်ယွင်ႈယေႃး ၵျေးၸူးၽြႃးပဵၼ်ၸဝ်ႈယူႇၶႃႈ။ သႃႇၸႂ်လုင်းႁဝ်းၶႃႈ တေယွင်ႈယေႃးလႄႈ တေပၢင်ၵုမ်ႁဵတ်းဝတ်ႉၵူဝ်းၵွႆႇၸဝ်ႈၶႃႈ ယူႇတီႈၶႃႈ။ ဢေႃႈၶႃႈ မႂ်ႇသုင်ၶႃႈ ပီႈၼွင်ႉႁဝ်းၶႃႈ ၶႃႈၼေႃႈ ယူႇၵူႈတီႈတီႈ ၵူႈမိူင်းမိူင်း ဝၼ်းမိူဝ်ႈၼႆႉ ၽြႃးပဵၼ်ၸဝ်ႈပၼ် မႄးႁႅၼ်းပၼ်ဢၶႂၢင်ႉႁဝ်းၶႃႈ တႃႇတေလႆႈမႃးႁွတ်ႈၽႅဝ် ၵႃႈၼႂ်းသၢႆလူမ်း ၼႂ်းဢွၼ်ႇလၢႆးသေ လႆႈမႃးတွင်ႈတၵ်ႉ ၸူးပီႈၼွင်ႉႁဝ်းၶႃႈ ၸိူင်ႉၼႆၵေႃႈ ယိၼ်းၸူမ်းၼႃႇၶႃႈၼေႃႈ။ ၵွပ်ႈၽြႃးပဵၼ်ၸဝ်ႈ မီးဝႆႉယူႇၸွမ်းႁဝ်းၶႃႈ။ ၵျေးၸူးမဵတ်ႉတႃႇမၼ်းၸဝ်ႈ ယႂ်ႇမျၢတ်ႈၼႃႇၼႆ ဢဝ်တၢင်းသုတ်းၶႃႈၵေႃႈ ၶႂ်ႈလၢတ်ႈၸိူင်ႉၼႆၶႃႈ။ ဢေႃႈၶႃႈ မိူဝ်ႈၼႆႉ ႁၢင်ႈႁႅၼ်းဝႆႉ ၵႂၢမ်းဢၼ်ပုင်ႈၶႃႈၼေႃႈ၊ ၵႂၢမ်းဢၼ်ၼႆႉ ၵႂၢမ်းယွင်ႈယေႃး ၽြႃးပဵၼ်ၸဝ်ႈ ၵျေးၸူးမၼ်းၸဝ်ႈၼႆႉ တဵမ်ဝႆႉသေဢမ်ႇၵႃး လိုဝ်ႈလူၼ်ႉဝႆႉၼိူဝ်ႁဝ်းၶႃႈ ၵူႈၵူၼ်းၶႃႈၼေႃႈ။ တဵမ် ၶဵင်ႇဢၼ်ပူၼ်ႉမႃးၵေႃႈ ၵျေးၸူးမၼ်းၸဝ်ႈ မီးဝႆႉယူႇၼိူဝ်ႁဝ်းသေဢမ်ႇၵႃး ဝၢႆးၼႃႈမႃးၵေႃႈ မၼ်းၸဝ်ႈတေမီးသေ ပၼ်တၢင်းလီမိူၼ်ၵၼ်ႁဝ်းၶႃႈယူႇၼႆ ၶႃႈဢဝ်ၵႂၢမ်းဢၼ်ၼႆႉသေ မႃးၽုၺ်ႇၼႄ ပီႈၼွင်ႉႁဝ်းၶႃႈၶႃႈ။ ၵျေးၸူးၸဝ်ႈ လိူဝ်လူၼ်ႉတဵမ်ဝႆႉတီႈၼိူဝ်ႁဝ်း ႁဝ်းလႆႈႁၼ် တၢင်းႁၵ်ႉၸဝ်ႈၽြႃး ဢၼ်မႂ်ႇဢေႃႈ ၼႂ်းၽဝႁဝ်းၶႃႈ ၵူႈၶမ်ႈၵူႈၼႂ် ႁဝ်းၶႃႈယူႇတႂ်ႈ ၵျေးၸူးမၼ်းၸဝ်ႈ။ ၵျေးၸူးၸဝ်ႈ လိူဝ်လူၼ်ႉတဵမ်ဝႆႉတီႈၼိူဝ်ႁဝ်း ႁဝ်းလႆႈႁၼ် တၢင်းႁၵ်ႉၸဝ်ႈၽြႃး ဢၼ်မႂ်ႇဢေႃႈ ၼႂ်းၽဝႁဝ်းၶႃႈ ၵူႈၶမ်ႈၵူႈၼႂ် ႁဝ်းၶႃႈယူႇတႂ်ႈ ၵျေးၸူးမၼ်းၸဝ်ႈ။ မၼ်းၸဝ်ႈလီၼႃႇ မိူဝ်ႈဝၼ်းပူၼ်ႉမႃးၼၼ်ႉ တေႃႇမိူဝ်ႈလဵဝ် ဝၢႆးၼႃႈမႃးၵေႃႈ မၼ်းၸဝ်ႈလီယူႇဢေႃႈ။ ၶႃႈယုၵ်ႉယွင်ႈ လွင်ႈၸဝ်ႈယႂ်ႇမျၢတ်ႈလီၼႃႇ၊ ၶႃႈယုၵ်ႉယွင်ႈၸဝ်ႈ ၵူႈၶမ်ႈၵူႈဝၼ်း။ ၵျေးၸူးၸဝ်ႈ လိူဝ်လူၼ်ႉတဵမ်ဝႆႉတီႈၼိူဝ်ႁဝ်း ႁဝ်းလႆႈႁၼ် တၢင်းႁၵ်ႉၸဝ်ႈၽြႃး ဢၼ်မႂ်ႇဢေႃႈ ၼႂ်းၽဝႁဝ်းၶႃႈ ၵူႈၶမ်ႈၵူႈၼႂ် ႁဝ်းၶႃႈယူႇတႂ်ႈ ၵျေးၸူးမၼ်းၸဝ်ႈ။ မၼ်းၸဝ်ႈလီၼႃႇ မိူဝ်ႈဝၼ်းပူၼ်ႉမႃးၼၼ်ႉ တေႃႇမိူဝ်ႈလဵဝ် ဝၢႆးၼႃႈမႃးၵေႃႈ မၼ်းၸဝ်ႈလီယူႇဢေႃႈ။ ၶႃႈယုၵ်ႉယွင်ႈ လွင်ႈၸဝ်ႈယႂ်ႇမျၢတ်ႈလီၼႃႇ၊ ၶႃႈယုၵ်ႉယွင်ႈ ဝၼ်း မၼ်းၸဝ်ႈလီၼႃႇ မိူဝ်ႈဝၼ်းပူၼ်ႉမႃးၼၼ်ႉ တေႃႇမိူဝ်ႈလဵဝ် ဝၢႆးၼႃႈမႃးၵေႃႈ မၼ်းၸဝ်ႈလီယူႇဢေႃႈ။ ၶႃႈယုၵ်ႉယွင်ႈ လွင်ႈၸဝ်ႈယႂ်ႇမျၢတ်ႈလီၼႃႇ ၶႃႈယုၵ်ႉယွင်ႈၸဝ်ႈ ၵူႈၶမ်ႈၵူႈဝၼ်း ၶႃႈယုၵ်ႉယွင်ႈ လွင်ႈၸဝ်ႈယႂ်ႇမျၢတ်ႈလီၼႃႇ ၶႃႈယုၵ်ႉယွင်ႈၸဝ်ႈ ၵူႈၶမ်ႈၵူႈဝၼ်း။ ဢေႃႈၶႃႈ ၵႂၢမ်းဢၼ်ၼႆႉ ႁဝ်းၶႃႈယုၵ်ႉယွင်ႈၵျေးၸူးမၼ်းၸဝ်ႈ ၵူႈမိူဝ်ႈၵူႈဝၼ်းၼႆၶႃႈ။ ႁဝ်းၶႃႈ ဢသၢၵ်ႈလိပ်းယူႇ ၵူႈမိူဝ်ႈၵူႈဝၼ်းၼႆႉ ယွၼ်ႉပိူဝ်ႈဝႃႈ မၼ်းၸဝ်ႈမီးဝႆႉယူႇၸွမ်းႁဝ်းၶႃႈၶႃႈ။ ၼေႃႈ တေႃႈလဵဝ်ၼႆႉ ႁဝ်းၶႃႈ ပေႃးႁဝ်းၶႃႈၶိုၼ်းတူၺ်း ႁိမ်းႁွမ်းႁဝ်းၶႃႈႁႃႉ ၼႂ်းၵမ်ႇၽႃႇလေႃးၵႃႉၼႆႉ ပေႃးႁဝ်းလႆႈငိၼ်းၶၢဝ်ႇၼႆႉ ပဵၼ်ၶၢဝ်ႇႁၢႆႉလၢႆလၢႆၶႃႈၼေႃႈ။ ဢၼ်မိူၼ်ၸိူင်ႉဝႃႈ ၼႂ်းၵမ်ႇၽႃႇလေႃးၵႃႉၼႆႉ တၢင်းႁၵ်ႉမႅတ်ႉတႃႇ ၼႂ်းတၢင်းႁၵ်ႉမႅတ်ႉတႃႇဝႃႈၼႆႉ ၶႂ်ႈ ပေႃးဝႃႈ ၵႂၢမ်းမၼ်းဝႃႈ ၶႂ်ႈသျႃးပႃးမႃးၶႃႈၼေႃႈ။ မၼ်းပေႃးၶႂ်ႈလိူင်ႇ မၼ်းပဵၼ်ၸိူင်ႉၼၼ်ၶႃႈ။ ႁဝ်းၶႃႈႁၼ် ၸိူင်ႉၼႆၶႃႈ ၼႂ်းၵူၼ်းၵမ်ႇၽႃႇလေႃးၵႃႉၼႆႉ မၼ်းဢၢတ်ႇၸႃႇတေႁႃၽြႃးပဵၼ်ၸဝ်ႈၼၼ်ႉၶႃႈၼေႃႈ။ ႁဝ်းမၢင်ပွၵ်ႈမႃး မၢင်လႂ်မႃးၼႆႉ ႁဝ်းၶႃႈႁႃတၢင်ႇမဵဝ်းၶႃႈၼေႃႈ၊ ႁႃငိုၼ်းႁႃၶမ်း ႁႃတႃႇလဵင်ႉတွင်ႉဢႃႇႁၢၼ်ၼၼ်ႉ ၽြႃးပဵၼ်ၸဝ်ႈၼႆႉ ႁဝ်းၶႃႈ ဢမ်ႇပေႃးဝႆႉဢယေးၸိူင်ႉၼၼ်ၵေႃႈမီးၶႃႈၼေႃႈ။ တႄႇဝႃႈ ၽြႃးပဵၼ်ၸဝ်ႈၼႂ်းဝၼ်းမိူဝ်ႈၼႆႉ မၼ်းၸဝ်ႈ ပႂ်ႉထႃႈႁဝ်းၶႃႈ၊ မၼ်းၸဝ်ႈမဵတ်ႉတႃႇ မၼ်းၸဝ်ႈမီးဝႆႉၼိူဝ်ႁဝ်းၶႃႈသေ ပၼ်တၢင်းလီမင်ႇၵလႃႇႁဝ်းၶႃႈသေ ၼႆႉႁဝ်းၶႃႈပေႃးတေလႆႈသိုပ်ႇ ၸမ်သိုပ်ႇၸူး ၶိုၼ်းမႃးပွၵ်ႈမႃးၸူးမၼ်းၸဝ်ႈၼႆၸိုင် မၼ်းၸဝ်ႈၼႆႉ မႃးပႂ်ႉထႃႈႁဝ်းၶႃႈယူႇၼႆၵေႃႈ ၶႃႈၶိုၼ်းထၢမ်ထႅင်ႈသေ လၢတ်ႈၼႄၸိူင်ႉၼၼ်ၼႃႇၶႃႈ။ ႁႂ်ႈၽြႃးပဵၼ်ၸဝ်ႈပၼ်တၢင်းလီၵူႈၵေႃႉၵူႈၵူၼ်းသေၵမ်းၶႃႈ။ ဢႃႇမဵၼ်ႇ။ ဢႃႇမဵၼ်ႇ။ ၽြႃးပဵၼ်ၸဝ်ႈပၼ်တၢင်းလီ ယူႇလီၵိၼ်ဝၢၼ် ၼႂ်းသူးၵျေးၸူးၽြႃးပဵၼ်ၸဝ်ႈသေၵမ်းၶႃႈၼေႃႈ။ လဵဝ်ပဵၼ်ဢၶိင်ႇဢၼ်သူးတွင်းပုၼ်ႈၵူၼ်းႁဝ်းၶႃႈတင်းသဵင်ႈ ယူႇၵေႃႉတီႈၵေႃႉတၢင်း ပုၼ်ႈတႆးႁဝ်းၶႃႈတင်းသဵင်ႈယူႇၶႃႈၼေႃႈ။ ၽႂ်ၶႂ်ႈသူးတွင်းသူင်မဵတ်ႉတႃႇၸိူင်ႉႁိုဝ်ၵေႃႈ လၢတ်ႈဢွၵ်ႇမႃးလႆႈယူႇၶႃႈၼေႃႈ။ သြႃႇၸၢႆးလူင်ႁဝ်းၶႃႈ တေသူးတွင်း သြႃႇၸၢႆးမူၼ်းႁဝ်းၶႃႈ တေသူးတွင်းပုၼ်ႈႁဝ်းၶႃႈတင်းသဵင်ႈယူႇၶႃႈ။ ၶႃႈၶႂ်ႈယွၼ်းသူးပၼ်လုၵ်ႈပၢႆႈၶႃႈ ဢၼ်လႆႈၽႃလႆႈၼၼ်ႉၼေႃႈ ၼင်ႇႁိုဝ်မၼ်းတေၸိူဝ်ႉမီးႁႅင်းလႄႈ တေလႆႈဝၢႆးပွၵ်ႈၶိုၼ်းမႃးၼၼ်ႉၵေႃႈၼေႃႈ သူးတွင်းပုၼ်ႈမၼ်းထႅင်ႈၶႃႈၼေႃႈ။ ၵွပ်ႈပိူဝ်ႈၵျေးၸူးႁဝ်းၶႃႈ သူးတွင်းပုၼ်ႈမၼ်းလႄႈၼေႃႈ လႆႈၽႃလႆႈလီလီငၢမ်းငၢမ်းၼေႃႈ ၶႂ်ႈလႆႈလုၵ်ႈယိင်းၵေႃႈ လႆႈပဵၼ်ၵူၼ်းၸၢႆးမႃးထႅင်ႈၵေႃႈလႄႈၼေႃႈ ပဵၼ်ၸိူင်ႉႁိုဝ်ၵေႃႈယဝ်ႉ ဢၼ်သူးၵျေးၸူးၽြႃးပဵၼ်ၸဝ်ႈ သူင်ပၼ်မႃးၼၼ်ႉၼေႃႈ တၢင်းလီၽြႃးပဵၼ်ၸဝ်ႈၼၼ်ႉၸိုင်ၼေႃႈ လႆႈႁပ်ႉၶၢမ်ႇဢဝ်လႆႈလီလီငၢမ်းငၢမ်းလႄႈၼေႃႈ တၢင်းၵျေးၸူးယႂ်ႇၼႃႇၶႃႈၼေႃႈ ၼင်ႇႁိုဝ်မၼ်းတေလႆႈမီးဢဵၼ်မီးႁႅင်း တေလႆႈဝၢႆးၼႃႈပွၵ်ႈၶိုၼ်းမႃး ၼႂ်းတၢင်းဢၼ်ၽႃၼၼ်ႉၵေႃႈ တေပဵၼ်ၸိူဝ်ႉႁူင်ၸိူဝ်ႉႁၢႆးၵႂႃႇလႄႈ တေလႆႈဝၢႆးၼႃႈပွၵ်ႈမႃးႁိူၼ်းတူဝ်ၸဝ်ႈၵဝ်ႇလႆႈလီလီငၢမ်းငၢမ်းၵေႃႈၼေႃႈ သူးတွင်းပုၼ်ႈမၼ်းထႅင်ႈလၢႆလၢႆသေၵမ်းၶႃႈ။ ဢေႃႈ ၸွင်ႇမီးထႅင်ႈၶႃႈ သေၵေႃႉသေၵူၼ်း။ ဢေႃႈၶႃႈ ႁဝ်းၶႃႈပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်သေလႄႈ ႁဝ်းၶႃႈ ယွၼ်းသူးၵၢဝ်ႇထိုင်တီႈ ၽြႃးပဵၼ်ၸဝ်ႈၼေႃႈ။ ႁႃႇလေႇလူယႃႇ။ မီးတၢင်းယွင်ႈယေႃးတၢင်ႇၵျေးၸူး ပေႃႈၽြႃးပဵၼ်ၸဝ်ႈ ဢမ်ႇသုတ်းဢမ်ႇသဵင်ႈလႆႈလီၶႃႈ။ ပေႃႈၶႃႈဢိူၺ်း တၢင်းႁဝ်းၶႃႈ လူင်လိုမ်းသေႁဝ်းၶႃႈ တၢင်းႁဝ်းၶႃႈ မီးဢပျတ်ႈ တၢင်းႁဝ်းၶႃႈ လႆႈၵႂႃႇလႆႈမႃး လႆႈႁဵတ်းလႆႈသၢင်ႈ ႁႂ်ႈဢမ်ႇထုၵ်ႇဢမ်ႇမႅၼ်ႈ ၽၢႆႇၼႃႈသေႁဝ်းၶႃႈၵေႃႈ ၶႅၼ်းတေႃႈယွၼ်း ႁဝ်းၶႃႈယွၼ်းတွင်းပၢၼ်ႇတီႈသေႁဝ်းၶႃႈယူႇ ၶႅၼ်းတေႃႈ ပေႃးလႆႈဢပျတ်ႈႁဝ်းၶႃႈသေၵမ်း။ ပေႃႈၽြႃးပဵၼ်ၸဝ်ႈ ၵွပ်ႈပိူဝ်ႈသေႁဝ်းၶႃႈ လီၼိူဝ်ႁဝ်းၶႃႈ မီးတႃႇသေဢမ်ႇထၢတ်ႇလႆႈ ထိုင်ယၢမ်းမိူဝ်ႈလဵဝ် ႁဝ်းၶႃႈ တင်းလၢႆယူႇလီၵိၼ်ဝၢၼ် တင်းလၢႆၵႂႃႇမႃးတူင်ႉၼိုင် လႆႈလူၼ်ႉလီလွတ်ႈလီ ၵူႈမိူဝ်ႈၵူႈဝၼ်း လႆႈယူႇတႂ်ႈႁူမ်ႈပဵၼ်မဵတ်ႉတႃႇသေႁဝ်းၶႃႈ သေဢမ်ႇၵႃး လႆႈၵိၼ်လႆႈၶူပ်း တီႈတၢင်းသေႁဝ်းၶႃႈ မႄးႁႅၼ်းဝႆႉ ပုၼ်ႈတႃႇႁဝ်းၶႃႈ ၵူႈမိူဝ်ႈၵူႈဝၼ်း ၼၼ်ႉလႄႈ တၢင်ႇၵျေးၸူးသေႁဝ်းၶႃႈ ဢမ်ႇသုတ်းဢမ်ႇသဵင်ႈလႆႈသေၵမ်း။ လႄႈသေပိူၼ်ႈသေႁဝ်းၶႃႈ တင်းလိူၵ်ႈၵဵပ်းဢဝ်ႁဝ်းၶႃႈ ႁႂ်ႈပဵၼ်လုၵ်ႈလၢင်းသေႁဝ်းၶႃႈ ႁႂ်ႈပဵၼ်ၵေႃႉဢၼ် သုတ်းၸပ်းသုတ်းၸူးတီႈသေႁဝ်းၶႃႈ ႁႂ်ႈပဵၼ်ၵေႃႉဢၼ်ႁူႉလႅင်းပွင်ႇၸႂ် လူၺ်ႈလွင်ႈတၢင်းၵႄႇၶျွတ်ႈလႄႈ တၢင်ႇၵျေးၸူးသေႁဝ်းၶႃႈယူႇ ဢမ်ႇသုတ်းဢမ်ႇသဵင်ႈသေဢမ်ႇၵႃး။ ဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈတင်းလၢႆ မႃးၸူးလုမ်းတုမ်ၵၼ် တၢင်းႁဝ်းၶႃႈလႆႈမႃးပွင်ၽေႃႇၵၼ် တၢင်းႁဝ်းၶႃႈတေလႆႈသူးတွင်းတီႈသေႁဝ်းၶႃႈ ႁဝ်းၶႃႈပၼ်ဢၶိင်ႇသေယဝ်ႉလႄႈ ႁဝ်းၶႃႈလႆႈမႃးသူးၸူး သူးၸူးပီႈသၢဝ်ၶႆႈဢေႃႈ။ မၢင်ၵေႃႉမၢင်ၵူၼ်းၵေႃႈ ၶႂ်ႈၶဝ်ႈပႃးဝၢင်းပႃးယူႇ ၵူၺ်းၵႃႈၼႃႇ ၵွပ်ႈပိူဝ်ႈဢၶိင်ႇ ဢမ်ႇတၼ်းတေႃႇတၼ်းလႄႈ ၵွပ်ႈပိူဝ်ႈမီးၼႃႈၵၢၼ်တၢင်းငၢၼ်းလႄႈ ဢမ်ႇလႆႈၶဝ်ႈမႃးၵေႃႈ မီးၼမ်ၼႃႇယူႇၶႃႈဢေႃႈ။ ၽြႃးပဵၼ်ၸဝ်ႈၶဝ်ၸိူဝ်းၼၼ်ႉၵေႃႈ ၶႃႈဢၢပ်ႈပၢင်းၼႂ်းမိုဝ်းသၢဝ်ၶႃႈယူႇ ပၼ်ၶဝ်ယူႇလီၵိၼ်ဝၢၼ် တၢင်းၵႂႃႇတၢင်းမႃး ၼႂ်းတၢင်းသၢင်ႈတၢင်းဢၼ်ၶဝ်ႁဵတ်း ပေႃးဢဝ်မူၼ်းလၢတ်ႈဢၼ်ၼႆႉသေမႃး ႁႂ်ႈၽူႈၼမ်းၶူဝ်းသၢဝ်ၶႃႈ တၢင်ႇၸႃႉသေၵမ်း။ ၽြႃးပဵၼ်ၸဝ်ႈတီႈၶႃႈ ယၢမ်းမိူဝ်ႈလဵဝ်ၵေႃႈ ႁဝ်းၶႃႈ ပီႈပီႈၼွင်ႉၼွင်ႉၵမ်ႈၽွင်ႈ ၵူၼ်းၵဝ်ႇၵူၼ်းသိပ်း လႆႈမႃးၸူးလူမ်းတုမ်ၵၼ် တီႈၼႂ်းၸုမ်း ၵူႈပတ်ႉၵူႈသိၼ်ၼႆႉၶႃႈဢေႃႈ။ ႁဝ်းၶႃႈ ၶဝ်ႈမႃးသေယဝ်ႉလႄႈ တၢင်းႁဝ်းၶႃႈ တေသူးတွင်းတီႈသၢဝ်ၶႃႈ တၢင်းႁဝ်းၶႃႈ ယွင်ႈယေႃးသၢဝ်ၶႃႈ တၢင်းႁဝ်းၶႃႈ တေထွမ်ႇၼႂ်းၵေႃႈ ပႃးတေႃႇၽြႃးပဵၼ်ၸဝ်ႈၼၼ်ႉၵေႃႈ ႁဝ်းၶႃႈ ဢၢပ်ႈပၢင်းၼႂ်းမိုဝ်းသၢဝ်ၶႃႈယူႇ။ သၢဝ်ၶႃႈ ငိၼ်းထွမ်ႇသေၵမ်း တၢင်းႁဝ်းၶႃႈ ဢဝ်ႁူဝ်ၸႂ်ႁဝ်းၶႃႈသေယဝ်ႉလႄႈ သုတ်းၸပ်းသုတ်းတူၺ်းတီႈသၢဝ်ၶႃႈၼၼ်ႉ ဢဝ်သၢဝ်ၶႃႈ ငိၼ်းထွမ်ႇသၢဝ်ၶႃႈ တူၺ်းထိုင်တီႈၼႂ်းႁူဝ်ၸႂ်ႁဝ်းၶႃႈသေၵမ်းၶႃႈ။ ၽြႃးပဵၼ်ၸဝ်ႈတီႈၶႃႈ ဢွၼ်တၢင်းသုတ်းၶႃႈ ၶႃႈၶႂ်ႈသူးတွင်း ပုၼ်ႈတႃႇ သိူင်ႇၸိုင်ႈဝၢၼ်ႈမိူင်းႁဝ်းၶႃႈၶႃႈ။ ဝၢၼ်ႈမိူင်းမၢၼ်ႈ ဝၢၼ်ႈမိူင်းလူင်ႁူမ်ႈတုမ်ႁဝ်းၶႃႈ ပဵၼ်တၢင်းဢၼ်သုၵ်ႉသၵ်ႉယုင်ႈယၢင်ႈယူႇ ပဵၼ်တၢင်းဢၼ် တုၵ်ႉၶသင်လႄႈ ပဵၼ်တၢင်းဢၼ် မီးတၢင်းဢၼ်မွင်ၸႂ်သူမ်ႈၸႂ်ၼမ် မႃးထိုင်မႃးၵူႈမိူဝ်ႈၵူႈဝၼ်းယဝ်ႉၶႃႈ။ ပေႃးဝႃႈပဵၼ်ၸဝ်ႈတႄႉၶႃႈ ငိၼ်းထွမ်ႇၵႂၢမ်းဢၼ်ၶႃႈယွၼ်းသူးသေလႄႈ ဢမ်ႇႁိုင်ဢမ်ႇၼၢၼ်း သၢဝ်ၶႃႈတေမႄးပုၼ်ႈတႃႇႁဝ်းၶႃႈ မိူဝ်ႈဝၼ်းဢၼ်မႂ်ႇ မိူဝ်ႈဝၼ်းဢၼ်လီ ပုၼ်ႈတႃႇႁဝ်းၶႃႈယူႇၼႆႉ ႁဝ်းၶႃႈယုမ်ႇယမ်ယူႇၶႃႈ။ ႁဝ်းၶႃႈမုင်ႈမွင်းသၢဝ်ၶႃႈဝႆႉၶႃႈဢေႃႈ။ ႁဝ်းၶႃႈဢမ်ႇမီးတီႈဢၼ်မုင်ႈမွင်းၽႂ်ၶႃႈ၊ ဢမ်ႇမီးတီႈဢၼ်မုင်ႈမွင်းသင်ၶႃႈ။ တၢင်းဢၼ်ႁဝ်းၶႃႈမုင်ႈမွင်းတီႈသၢဝ်ၶႃႈၼၼ်ႉ သၢဝ်ၶႃႈႁႂ်ႈတဵမ်ထူၼ်ႈၵႃႈတီႈၼႂ်းတၢင်းႁၵ်ႉသၢဝ်ၶႃႈၼႆ ႁဝ်းၶႃႈယုမ်ႇယမ်ယူႇၼႆ သူးတွင်းတီႈသၢဝ်ၶႃႈထႅင်ႈၶႃႈ။ ပဵၼ်တေႃႇသၢဝ်ၶႃႈ တူၺ်းထိုင်လုမ်းလႃး ၵူၼ်းဝၢၼ်ႈၵူၼ်းမိူင်း မၢၼ်ႈသေၵမ်းၶႃႈ။ မၢင်ၵေႃႉမၢင်ၵူၼ်းၵေႃႈ ၵွပ်ႈပိူဝ်ႈလႆႈပႆႁေႃပႆႁိူၼ်း ပႆသိုၵ်းပႆသိူဝ် ပႆၵူႈၸိူဝ်ႉၵူႈမဵဝ်းလႄႈ လႆႈၵႂႃႇယူႇ ဝၢၼ်ႈပိူၼ်ႈမိူင်းပိူၼ်ႈ မီးၼမ်ၼႃႇၶႃႈဢေႃႈ။ လုၵ်ႈဢွၼ်ႇၼုမ်ႇၶဝ်ၵေႃႈ လႆႈပႆလႆႈမိူင်း ႁဵတ်းၵၢၼ်ၼမ်ၼႃႇယူႇ ၵႂႃႇႁဵတ်းၵၢၼ်ဝၢၼ်ႈပိူၼ်ႈမိူင်းပိူၼ်ႈယူႇ။ လိူဝ်သေပိူၼ်ႈ တၢင်းဢၼ်ၵႂႃႇႁဵတ်းၵၢၼ်မိူင်းထႆး မိူင်းမလေးသျႃး မိူင်းဢၼ်ၸမ်တီႈ မိူင်းမၢၼ်ႈၼႆႉၵေႃႈ မီးၼမ်ၼႃႇၶႃႈဢေႃႈ။ ဝႃႈပဵၼ်ၸဝ်ႈတႄႉၶႃႈ တူၺ်းထိုင်ၶဝ်သေၵမ်း။ တၢင်းၶဝ်ယူႇသဝ်း ႁႂ်ႈမႅၼ်ႈၸွမ်း မၢႆမီႈ ဢုပတေႇ ဝၢၼ်ႈမိူင်းပိူၼ်ႈသေလႄႈ တၢင်းဢၼ်ၶဝ်ၵႂႃႇမႃးႁဵတ်းသၢင်ႈၵေႃႈ ၽြႃးပဵၼ်ၸဝ်ႈတႄႉၶႃႈ ႁႂ်ႈၶဝ်ႁူႉပွင်ႇလႅင်း တၢင်းဢၼ်ၶဝ်ယူႇသဝ်းၼၼ်ႉသေၵမ်းၶႃႈ။ ဝႃႈပဵၼ်ၸဝ်ႈတႄႉၶႃႈ ဢွၼ်တၢင်းသုတ်းၶႃႈ ၶႂ်ႈသူးတွင်းပုၼ်ႈတႃႇ ပီႈၼွင်ႉတႆး ဢၼ်ၵႂႃႇႁဵတ်းၵၢၼ်မိူင်းထႆးၼၼ်ႉၶႃႈ ဢဝ်လုၵ်ႈဢဝ်ၼုမ်ႇ တၢင်းဢၼ်ၶဝ်ယူႇသဝ်း ဢမ်ႇမႅၼ်ႈသဵၼ်ႈတၢင်းသၢဝ်ၶႃႈၼၼ်ႉၵေႃႈ မီးယူႇၶႃႈ။ ပဵၼ်ဢဝ်သၢဝ်ၶႃႈ တိူဝ်ႉထုၵ်ႇႁူဝ် မၼေႃးႁူဝ်ၸႂ်ၶဝ်သေလႄႈ ဢၼ်ႁိုဝ်ၶဝ်ၵေႃႈ တေလႆႈမီးၸႂ်သၽေႃး ဢၼ်သုတ်းၸပ်းသုတ်းၸူးတီႈသၢဝ်ၶႃႈ မီးၸႂ်သၽေႃး ဢၼ်ဢိင်ပိုင်ႈသၢဝ်ၶႃႈလႆႈၼၼ်ႉၵေႃႈ သၢဝ်ၶႃႈ မႃးၸဝ်ႈတူဝ်ထႅမ်မၼ်းသေၵမ်း။ ၵူၼ်းဢၼ်ယုမ်ႇမၢတ်ႈသၢဝ်ၶႃႈ ပီႈၼွင်ႉဢၼ်မိူင်းယၢင်းၶဝ်ၵေႃႈ မီးၼမ်ၼႃႇၶႃႈ မီးတီႈမိူင်းထႆး ၵွပ်ႈပိူဝ်ႈၼၼ်လႄႈ တၢင်းဢၼ်ၶဝ်ယူႇသဝ်း ဢၼ်လႂ်သေဢမ်ႇဝႃႈ ႁႂ်ႈမႅၼ်ႈၸွမ်းဢလူဝ်ႇသၢဝ်ၶႃႈသေဢမ်ႇၵႃး တၢင်းဢၼ်ၶဝ်ၵႂႃႇမႃးၼၼ်ႉၵေႃႈ ႁႂ်ႈလႆႈႁူႉၸၵ်းၵျေးၸူးသၢဝ်ၶႃႈသေလႄႈ မီးတၢင်းဢၼ်ၸႂ်သၽေႃး ဢၼ်သုတ်းၸပ်းသုတ်းၸူးတီႈသၢဝ်ၶႃႈၼၼ်ႉၵေႃႈ သၢဝ်ၶႃႈ မႃးၸဝ်ႈတူဝ်ထႅမ်မၼ်းသေၵမ်း။ ဝႃႈပဵၼ်ၸဝ်ႈတႄႉၶႃႈ ဝၢၼ်ႈမိူင်းႁဝ်းၶႃႈၵူၺ်းဢမ်ႇၵႃး ၵမ်ႇၽႃႇလုၵ်ႈလိူၼ်ႁဝ်းၶႃႈတူၺ်းၼၼ်ႉၸိုင် ပဵၼ်တၢင်းဢၼ်သုၵ်ႉသၵ်ႉယူႇ။ မိူင်းလႄႈမိူင်းတိုၵ်းတေႃးၵၼ်ယူႇ၊ မိူင်းလႄႈမိူင်းႁိမ်ဢႃႇၼႃႇၵၼ် ႁိမ်ၶႃႈၵၼ်ႁႅမ်ၵၼ်။ ပေႃးဝႃႈပဵၼ်ၸဝ်ႈတႄႉၶႃႈ တၢင်းဢၼ်ႁဝ်းၶႃႈလႆႈႁူႉႁၼ်ၸိူဝ်းၼၼ်ႉၵေႃႈ လူၺ်ႈလွင်ႈတၢင်းဢၼ်တဵမ်ထူၼ်ႈတီႈၼႂ်းသမႃႇတြႃးၶႃႈဢေႃႈ။ သၢဝ်ၶႃႈ ၵမ်ႇၽႃႇလူင်ၼႆႉ တေပဵၼ်ၸိူင်ႉၼင်ႇႁိုဝ်ၵေႃႈ မီးၼႂ်းမိုဝ်းသၢဝ်ၶႃႈၵူၺ်း။ ဢဝ်ၶႃႈသူးတွင်း ပုၼ်ႈတႃႇၵူၼ်းဢၼ်ဝိၺိၺ်ႇ ဢၼ်တႃႇတေဢမ်ႇႁၢႆၵႂႃႇ ဢမ်ႇလူႉသုမ်းၼၼ်ႉၵေႃႈ သၢဝ်ၶႃႈ ၸုင်သူင်ႇပၼ်သတိ ထႅင်ႈသေၵမ်းၼႆၶႃႈ။ ဝႃႈပဵၼ်ၸဝ်ႈတႄႉၶႃႈ ၶႂ်ႈသူးတွင်းပၼ် ၵူၼ်းဢၼ်ႁဵတ်းၵၢၼ်ဢမူႉတေႃႇၽြႃးပဵၼ်ၸဝ်ႈ ၽၢႆႇသႃႇသၼႃႇတႆးၼမ်ၼႃႇၶႃႈဢေႃႈ။ ဝႃႈပဵၼ်ၸဝ်ႈတႄႉၶႃႈ တၢင်းဢၼ်ၶဝ်ႁဵတ်းၵၢၼ်ဢၼ်လႂ်သေဢမ်ႇဝႃႈ သၢဝ်ၶႃႈပႃးၸွမ်းၶဝ်ထႅင်ႈသေၵမ်း။ ၽူႈၼမ်းၶူဝ်းသၢဝ်ၶႃႈ မီးလူၺ်ႈၵၼ်တင်းၶဝ်သေ တၢင်းဢၼ်ၶဝ်ႁေႃးဢွၵ်ႇမႃးလႄႈ တၢင်းဢၼ်ၶဝ်ႁဵတ်းဢေႇဝၼ်ႇၵေႇလီႇဢၼ်လႂ်သေဢမ်ႇဝႃႈ ဝႃႈၼမ်ၼႃႇ မိူဝ်ႈလႆႈငိၼ်းထွမ်ႇ လုၵ်ႈၵေႃႈပႃးတေႃႇ ၽြႃးတၢင်းဢၼ်ၵႄႇၶျွတ်ႈၼၼ်ႉၵေႃႈ ၼင်ႇႁိုဝ်ၵူၼ်းဢၼ်လႆႈငိၼ်းၵူႈၵေႃႉ ႁူႉပွင်ႇလႅင်းၸႂ်သေလႄႈ တူင်ႉတိုၼ်ႇၼႂ်းၵၢၼ် တူင်ႉတိုၼ်ႇၼႂ်း သၢဝ်ႁဝ်းၶႃႈလႆႈၼၼ်ႉၼေႃႈ။ သၢဝ်ၶႃႈ မႃးၸွႆႈထႅမ်ပၼ်သေၵမ်း ၼႆၶႃႈ။ သူးတွင်းပၼ် သြႃႇသမႃးၶဝ် ဢၼ်ႁေႃးဢွၵ်ႇမႃး လဵဝ်ဢွၼ်ႇလၢႆးၶဝ် သြႃႇထူၺ်းမၢင်ၶဝ် သြႃႇလႅင်းပိူင်းၶဝ်ၵေႃႈ မီးၼမ်ၼႃႇၶႃႈဢေႃႈ။ တၢင်းၶဝ်ႁေႃးဢွၵ်ႇမႃးလႄႈၼႃႇ ၵူၼ်းၼမ်ၼႃႇၵေႃႈ လႆႈထွမ်ႇ၊ ၵူၼ်းဢၼ်ဢမ်ႇယုမ်ႇမၢတ်ႈၵေႃႈ လႆႈထွမ်ႇလႆႈငိၼ်းၼႄ။ ၼင်ႇႁိုဝ်သၢဝ်ၶႃႈ ၽူႈၼမ်းၶူဝ်းသၢဝ်ၶႃႈ ပႃးၸွမ်း တၢင်းဢၼ်ၶဝ်ႁေႃးဢွၵ်ႇမႃးလႄႈၼႃႇသေလႄႈ ၵူၼ်းဢၼ်လႆႈငိၼ်းၼၼ်ႉ ႁႂ်ႈလႆႈလႅၵ်ႈလၢႆႈပဵင်း ၶႆႈပိုတ်ႇမႃး ႁႂ်ႈလႆႈႁူႉၸႅင်ႈသမႃႇတြႃး မႃးလႆႈၼၼ်ႉၵေႃႈ သၢဝ်ၶႃႈ မႃးၸွႆႈထႅမ်ပၼ်သေၵမ်း။ ၶႂ်ႈသူးတွင်းပၼ် သြႃႇထုၼ်းသဵင်ၶဝ် မူႇၸုမ်းၶဝ်ၶႃႈဢေႃႈ။ ၶဝ်ၵေႃႈ မီးဢၶိင်ႇသေဢမ်ႇဝႃႈ ဢမ်ႇမီးဢၶိင်ႇသေဢမ်ႇဝႃႈ ႁေႃးဢွၵ်ႇမႃးလႄႈ ၼုၵ်ႈၵပၢတ်ႈတေႃႇၽြႃးပဵၼ်ၸဝ်ႈယူႇ ၶႂ်ႈလႆႈငိၼ်း လႆႈႁၼ်ယူႇၶႃႈဢေႃႈ။ သၢဝ်ၶႃႈ ပႃးၸွမ်းလူၺ်ႈၵၼ်ၼႃႇၶႃႈ တင်းသေၵမ်းၼႆႉၶႃႈ။ တၢင်းၶဝ်ႁေႃးဢွၵ်ႇမႃးလႄႈ သေဢမ်ႇဝႃႈ ႁႂ်ႈၽူႈၼမ်းၶူဝ်းသၢဝ်ၶႃႈ ၽုတ်းပေႃႇဢွၵ်ႇမႃးၵႃႈၼႂ်းသီႇသူပ်းၶဝ်သေလႄႈ ၵူၼ်းလႆႈငိၼ်းလႆႈထွမ်ႇၵူႈၵေႃႉ ႁႂ်ႈလႆႈပွင်ႇလႅင်းၸႂ် ႁႂ်ႈလႆႈမီးလႆႈတၢင်းဢၼ်ၼွင်ႇတႃႉ သေလႄႈ သုတ်းၸပ်းသုတ်းၸူးတီႈသၢဝ်ၶႃႈလႄႈၼႃႇ။ သၢဝ်မႃးၸွႆႈထႅမ်ပၼ်သေၵမ်း။ မိူၼ်ဝႆမႆႈမႆႈၶႃႈၼေႃႈ ပေႃးဝႃႈမႃးၶႃႈၼေႃႈ မိူၼ်ဝႆမႆႈၶႃႈၼေႃႈ ငိုၼ်းၵေႃႈၽုင်ႉၽွႆႉၵႂႃႇၼႆ။ ယဝ်ႉထႅင်ႈဢၼ်ၼိုင်ႈၼႆႉ မိူဝ်ႈဝႃးၼႆႉ ၶႃႈၽတ်းဢၢၼ်ႇသင် ဢၼ်ဝႃႈၼၼ်ႉ မိူဝ်ႈ 2021 ၼၼ်ႉၶႃႈဝႃႈ တေႃႇလႃႇၼႆႉ တေႃႇလႃႇၼိုင်ႈၼႆႉ လႆႈမွၵ်ႈ 3000 5000 ၶႃႈၼေႃႈ ႁဝ်းၶႃႈဝႃႈမၼ်းၼႆႉ 3000 ပျႃးႁဝ်းၶႃႈၼေႃႈ 1500 ၼေႃႈ။ ၵူၺ်းၵႃႈၼႃႇ ၶဝ်ႈမႃး 2025 24 25 ၼႆႉ ႁဝ်းၶႃႈလႆႈႁၼ်သင်ၼႆၼႆႉ 1 တေႃႇလႃႇၼႆႉ ၽႅဝ်မႃး 5000 ၶႃႈၼေႃႈ 4500 5000 ၼႆႉ မိူဝ်ႈလဵဝ်ၼႆႉ မၼ်းတူၵ်းၶႃႈၼေႃႈ မၼ်းတူၵ်းၵႂႃႇၵႃႈတီႈ 4500 ၶႃႈၼေႃႈ။ ၶႂ်ႈဝႃႈသင် ငိုၼ်းၼႆႉ ငိုၼ်းမိူင်းၼွၵ်ႈၼႆႉ ဢမ်ႇၸႂ်ႈဝႃႈ ၵႃႈမၼ်း တေဝႃႈၸိူဝ်း ၵႃႈၶၼ်မၼ်းယႂ်ႇၶိုၼ်ႈမႃးတိၵ်းတိၵ်း တေဝႃႈၸိူဝ်း ၵုင်ႇသီႇၼူင်းၶဝ်ၼႆႉ မၼ်းယႂ်ႇၶိုၼ်ႈမႃးၶႃႈၼေႃႈ။ ၵူၺ်းၵႃႈၼႃႇ ငိုၼ်းၼႆႉ ၵႃႈၶၼ် ႁဝ်းၶႃႈယူႇမိူင်းမၢၼ်ႈၼႆႉ တေႁူႉလိူဝ်ပိူၼ်ႈၶႃႈၼေႃႈ။ ပေႃးယူႇမိူင်းၼွၵ်ႈၼႆႉ တေဢမ်ႇပေႃးႁူႉၶႃႈၼေႃႈ။ ၵွပ်ႈပိူဝ်ႈဝႃႈ ငိုၼ်းတေႃႇလႃႇၼိုင်ႈၵေႃႈ တေႃႇလႃႇၼိုင်ႈၵူၺ်းၶႃႈလူးၼေႃႈ။ ႁဝ်းၶႃႈၵႂႃႇၵိၼ်သင်ၵေႃႈ 2-3 တေႃႇလႃႇၵေႃႈ 2-3 တေႃႇလႃႇယူႇၵူၺ်းၶႃႈၼေႃႈ။ ၵူၺ်းၵႃႈၼႃႇ မိူင်းမၢၼ်ႈႁဝ်းၶႃႈၼႆႉ ဢမ်ႇလႆႈဢဝ်ၶႃႈၼေႃႈ။ ၶႆႇၼူၺ်ႇၼိုင်ႈ 100 မိူဝ်ႈလဵဝ်ၼႆႉ တီႈဢေႇသုတ်းမၼ်းၼႆႉ 500 ၼေႃႈ။ ဢၼ်ၼႆႉ ႁႃႈသၢႆႉဢဝ်ၶႃႈၼေႃႈ ၶိုၼ်ႈမႃးၼႆႉ။ ၵူၺ်းၵႃႈၼႃႇ ဢၼ်ႁဝ်းၶႃႈႁဵတ်းၵၢၼ်ႁဵတ်းငၢၼ်းၼႆႉၶႃႈ ႁဝ်းၶႃႈၸိၼ်းၸႃးတူၺ်းၶႃႈၼေႃႈ။ မိူဝ်ႈပူၼ်ႉမႃး 2-3 ပီ ႁဝ်းၶႃႈလႆႈငိုၼ်းလိူၼ်ၵႃႈၼႆႉၶႃႈၼေႃႈ။ ဢုပမႃႇမၼ်း 2-3 သႅၼ်ၵေႃႈ 2-3 သႅၼ် ထိုင်မိူဝ်ႈလဵဝ်ၼႆႉ ပေႃးဝႃႈ ၵုင်ႇသီႇၼူင်းၶိုၼ်ႈမႃးႁႃႈသႃႉ ၸွင်ႇႁဝ်းၶႃႈတေလႆႈၶိုၼ်ႈၼမ်ၵႃႈၼၼ်ႉႁႃႉၼေႃႈ။ ၶႂ်ႈဝႃႈၼႆ ၵုင်ႇသီႇၼူင်းၶိုၼ်ႈမႃးႁႃႈသႃႉၵေႃႈ ငိုၼ်းလိူၼ်ႁဝ်းၶႃႈၼႆႉ ပေႃးၶိုၼ်ႈမႃးႁႃႈသႃႉ ဢၼ်ဝႃႈၼႆႉ ၵေႃႉလႂ်ၵေႃႉၼၼ်ႉၵေႃႈ တေယူႇလူင်းလီလွတ်ႈလီယူႇၼေႃႈ။ ၵူၺ်းၵႃႈၼႃႇ လႆႈႁၼ်သင် ႁဝ်းၶႃႈႁဵတ်းၵၢၼ်ႁဵတ်းငၢၼ်း ၵူႈမိူဝ်ႈၵူႈဝၼ်းယူႇ ၵူႈၵေႃႉၵူႈၵူၼ်း တေလႆႈႁၼ်ယူႇၶႃႈၼေႃႈ။ ၵူၺ်းၵႃႈၼႃႇ ငိုၼ်းလိူၼ်ႁဝ်းၶႃႈ ဢီႈတၢင်းဢၼ်ႁဝ်းၶႃႈၸႂ်ႉၸၢႆႇ ၵုင်ႇသီႇၼူင်းႁဝ်းၶႃႈၼႆႉ မိူဝ်ႈမၼ်းၵႂႃႇၵၼ်တႄႉတႄႉၶႃႈၼေႃႈ။ ၵုင်ႇသီႇၼူင်းၼႆႉၶိုၼ်ႈၼႆႉ ငိုၼ်းလိူၼ်ႁဝ်းၶႃႈ ဢၼ်လႆႈၼႆႉ ဢေႇၼေႃႈ။ ၵူႈမိူဝ်ႈၵူႈဝၼ်း ပေႃးႁဝ်းၶႃႈတူၺ်းမႃးပဵၼ်သင် ၵူၼ်းဝၢၼ်ႈၵူၼ်းမိူင်းၼႆႉၸိုင်ၼေႃႈ ဢမ်ႇၼိမ်ၸႂ်ၶႃႈၼေႃႈ။ ပဵၼ်တၢင်းဢၼ်လႄႈ ၶတ်းၸႂ်ၵျူဝ်းၸႃး ဝၼ်းလႂ်ဝၼ်းၼၼ်ႉ ပုၼ်ႈတႃႇတေႁဵတ်းၵၢၼ်ႁဵတ်းငၢၼ်းယူႇ ဢၼ်ဝႃႈၼၼ်ႉ ႁဝ်းၶႃႈလႆႈႁၼ်ၸိူင်ႉၼင်ႇၼႆယူႇၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼင်ႇၼႆလႄႈ ပေႃးႁဝ်းၶႃႈတူၺ်းမႃး ၵႃႈၼႂ်းမိူင်းလေႃးၵႃႉၼႆႉ တၢင်းဢၼ်ႁႅင်းလဵၵ်ႉႁႅင်းၵႄႇၼႆႉ မီးၼမ်ၼႃႇၶႃႈၼေႃႈ။ တၢင်းဢၼ်မႆႈၸႂ်ၶေႃးၶူမ်ၼႆႉၵေႃႈ မီးၼမ်ၼႃႇတႄႉတႄႉၶႃႈၼေႃႈ။ ၵူၺ်းၵႃႈၼႃႇ ပေႃးႁဝ်းၶႃႈတူၺ်းမႃး ၵႃႈတီႈၼႂ်းၵျၢမ်းဢေႇသႃႇယႃႉၼၼ်ႉၵေႃႈ ႁဝ်းၶႃႈတေလႆႈႁၼ်သင် ပေႃးႁဝ်းၶႃႈတူၺ်းသမ်ႉမႅင်းမၼ်း လွင်ႈဢေႇသႃႇယႃႉ ၵႃႈၼၼ်ႉလူင် 40 ၼႆႉၸိုင် ႁဝ်းၶႃႈတူၺ်းၼၼ်ႉၸိုင် ႁဝ်းၶႃႈတေလႆႈႁၼ်သင် ဢၼ်ဝႃႈၼၼ်ႉ ၵျၢမ်းဢေႇသႃႇယႃႉ ၵႃႈၼၼ်ႉလူင် 1 ထိုင် ၵႃႈၼၼ်ႉလူင် 39 ၶႃႈၼေႃႈ 1 ထိုင် 39 ၼႆႉ ႁဝ်းၶႃႈတေလႆႈႁၼ်လွင်ႈသင် ဢၼ်ဝႃႈၼၼ်ႉၸိုင် လွင်ႈၵူၼ်းမဵဝ်းဢိသရေးလႃႉၶဝ်ၼေႃႈ ၶဝ်ပဵၼ်သင် ဢၼ်ၼၼ်ႉၼႆႉ မိူဝ်ႈၶိင်ႇၼၼ်ႉၶႃႈဝႃႈ ၶဝ်ပဵၼ်တၢင်းဢၼ်လႄႈ မႆႈၸႂ်ၶီၸႂ် မိူၼ်ႁဝ်းၶႃႈမိူဝ်ႈလဵဝ်ၼႆႉၶႃႈၼေႃႈ။ ပေႃးဝႃႈမႃးၼႆၵေႃႈ ပဵၼ်တၢင်းဢၼ်လႄႈ သုၵ်ႉသၵ်ႉယုင်ႈယၢင်ႈၼေႃႈ။ ယဝ်ႉၵေႃႈ ၵူၼ်းဝၢၼ်ႈၵူၼ်းမိူင်းၵေႃႈ တၢင်းဢၼ်လႄႈ ပျေႃႇၵေႃႈပျေႃႇမူၼ်ႈၼႄၼေႃႈ ဝႆႈၽြႃးတၢင်ႇသူႇတၢင်ႇပႃး ႁဵတ်းဝတ်ႉၵူဝ်းၵွႆႇၽြႃးတၢင်ႇသူႇတၢင်ႇပႃး မီးတၢင်းဢၼ်ၼမ်တႄႉတႄႉ။ ဢၼ်ၼႆႉၸိုင်ပဵၼ် မွၵ်ႈၵႃႈဢၶိင်ႇမွၵ်ႈ 700 800 ပီသီႇၶႃႈၼေႃႈ။ ပေႃးၶႃႈဝႃႈၼၼ်ၼႆၸိုင် ပဵၼ်မွၵ်ႈၵႃႈၼၼ်ႉၶႃႈ။ ၵွပ်ႈပိူဝ်ႈၸိူင်ႉၼင်ႇၼႆလႄႈ ၶဝ်ပဵၼ်တၢင်းၵူၼ်းဢၼ်လႄႈ ယၢပ်ႇၽိုတ်ႇၵေႃႈ ဢိသရေးလႃႉၶဝ် ၵူၼ်းမဵဝ်းဢိသရေးလႃႉၶဝ်ၵေႃႈ ယၢပ်ႇၽိုတ်ႇၵေႃႈ ၶဝ်ပဵၼ်တၢင်းဢၼ်လႄႈ ယၢပ်ႇၽိုတ်ႇၼႃႇလႄႈ ၶဝ်ႁွင်ႉႁႃ ဢေႇႁႃ ၽြႃးပဵၼ်ၸဝ်ႈယူႇ ဢၼ်ဝႃႈၼၼ်ႉ ႁဝ်းၶႃႈလႆႈႁၼ်ၸိူင်ႉၼင်ႇၼႆၶႃႈၼေႃႈ။ ၵွပ်ႈပိူဝ်ႈသင် ပေႃးၶႃႈတူၺ်းမႃး မိူဝ်ႈ 722 ႁဝ်းၶႃႈတေလႆႈႁူႉၶႃႈၼေႃႈ မိူဝ်ႈၶိင်ႇပီသီႇ 722 ၼၼ်ႉပဵၼ်သင် ဢၼ်ဝႃႈၼၼ်ႉ ၵူၼ်းမဵဝ်းဢိသရေးလႃႉၶဝ် တၢင်းတွင်ႇပၢႆးၶႃႈၼေႃႈ တၢင်းတွင်ႇပၢႆးၼႆႉ ၶဝ်လႆႈပဵၼ်သင် ၶဝ်လႆႈသိမ်းပႅင်းဢဝ်ပုၼ်ႈ တေဝႃႈၸိုဝ်ႈ သိမ်းပႅင်းဢဝ်ဝၢၼ်ႈမိူင်းၶဝ်ၶႃႈၼေႃႈ ၵူၼ်းမဵဝ်းဢႃႇသူႇရိၶဝ်ၼႆႉ မႃးသိမ်းဢဝ် ၵူၼ်းမဵဝ်းဢိသရေးလႃႉၶဝ်သေလႄႈ ၶဝ်လႆႈပၢႆႈၼေႃႈ ၶဝ်လႆႈပဵၼ်တၢင်းဢၼ်လႄႈ လူႉသုမ်းၵႂႃႇသဵင်ႈမူတ်း မီးသင်ဢႃႈၼေႃႈ ၵူၼ်းမဵဝ်းဢိသရေးလႃႉၶဝ်ၼႆႉ လႆႈပၢႆႈၵႂႃႇ ပဵၼ်ၶႃႈပိူၼ်ႈ ၵႃႈတီႈၼႂ်းမိူင်းပိူၼ်ႈ ဢၼ်ၼၼ်ႉၼႆႉ ႁဝ်းၶႃႈလႆႈႁၼ်ၸိူင်ႉၼင်ႇၼႆၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼင်ႇၼႆလႄႈ ပေႃးၶႃႈဝႃႈမႃးၼေႃႈ တူၺ်းၼႂ်းမီႇပုင်ႇတူၺ်းၶႃႈ တွင်ႇပၢႆးတင်းမျွဝ်ႉပၢႆးၶႃႈၼေႃႈ မျွဝ်ႉပၢႆးၼႆႉၸိုင် သမ်ႉၶိုၼ်း မိူဝ်ႈပီ 1500 ပၢႆမႃးၵိူတ်ႇ ၸင်ႇႁႃလႆႈသိမ်းၵႂႃႇႁဵင်သဵင်ၶႃႈၼေႃႈ ႁဝ်းၶႃႈလႆႈႁူႉဝႆႉသမ်ႉမႅင်းမၼ်းၸိူင်ႉၼင်ႇၼႆၶႃႈၼေႃႈ။ တွင်ႇပၢႆးၼႆႉ မိူဝ်ႈဢၼ်ပဵၼ်မႃးၸိူင်ႉၼင်ႇၼႆ မိူၼ်ႁဝ်းၶႃႈမိူဝ်ႈလဵဝ်ၼၼ်ႉၶႃႈၼႃႇၼေႃႈ တၢင်းဢၼ်လႆႈပဵၼ်သိုၵ်းပဵၼ်သိူဝ် တၢင်းႁွင်ႇတၢင်းၸၢၼ်းႁဝ်းၶႃႈ ပေႃးႁဝ်းၶႃႈတူၺ်းမႃးၵေႃႈ မီးၼမ်ၼႃႇတႄႉတႄႉ ၵူၺ်းၵႃႈၼႃႇ ႁဝ်းၶႃႈပဵၼ်သင် ႁဝ်းၶႃႈၸုၵ်းၶမ်ယူႇၶႃႈၼေႃႈ ႁဝ်းၶႃႈၸုၵ်းၶမ်ယူႇ မိူၼ်ၵူၼ်းမဵဝ်းဢိသရေးလႃႉၶဝ် ၵူၼ်းမဵဝ်းၵျူးတႃးၶဝ် မိူဝ်ႈလဵဝ်ၼႆႉၼေႃႈ ၵူၼ်းမဵဝ်းဢိသရေးလႃႉ တွင်ႇပၢႆးၶဝ် မိူဝ်ႈဢၼ်ပိူၼ်ႈလႆႈၺွပ်းၶဝ်ၵႂႃႇ လႆႈသိမ်းပႅင်းဢဝ်ၵႂႃႇၼၼ်ႉၵေႃႈ ၵူၼ်းမဵဝ်းယူႇတႃႇၶဝ် လႆႈႁၼ်ယူႇၸိူင်ႉၼႆ။ ၵွပ်ႈပိူဝ်ႈၸိူင်ႉၼင်ႇၼႆ ၶဝ်ပဵၼ်သင် ၶဝ်ၵေႃႈပဵၼ်တၢင်းဢၼ်သုၵ်ႉသၵ်ႉယုင်ႈယၢင်ႈယူႇ ၶဝ်တေႁဵတ်းၸိူင်ႉႁိုဝ် ၶဝ်ၵျူဝ်းၸႃးယူႇၶႃႈၼေႃႈ။ ၵူၺ်းၵႃႈၼႃႇၼေႃႈ ၶဝ်ဢႃးၵူဝ်းၽႂ်ၼႆၼႆႉၼေႃႈ ၶဝ်ဢႃးၵူဝ်းၵူၼ်းမဵဝ်းဢီႇၵျိပ်ႉၶဝ်ၶႃႈၼေႃႈ။ မိူဝ်ႈၶိင်ႇၼၼ်ႉၼႆႉ ၵူၼ်းမဵဝ်းဢႃႇသူႇရိမႃးတဵင်းၵေႃႈ ၶဝ်ဝႃႈသင် ဢူဝ်ႈ ၶဝ်ဢႃးၵူဝ်း ၼႆႉငၢႆႈယႄႈၶႃႈၼေႃႈ ပေႃးဝႃႈမႃးၼႆႉ ပုၼ်ႈတႃႇတေ ၶႂ်ႈဝႃႈသင် ၽြႃးႁဝ်းၶႃႈၼႆႉ ဢမ်ႇတွၼ်းႁိူဝ်ႉလႄႈ မႆႈၸႂ်ၶီၸႂ်သေပွၵ်ႈၶႃႈဝႃႈ ၼေႃႈ။ မိူၼ်ၵူၼ်းႁဝ်းၶႃႈၶႃႈၼေႃႈ၊ ၵူၼ်းႁဝ်းၶႃႈၼႆႉ ဢိတ်းဢွၼ်ႇၼိုင်ႈၵေႃႈ ႁဝ်းၶႃႈႁိူဝ်ႉသေလႄႈ ႁဝ်းၶႃႈၸူမ်းၸႂ်ႁဝ်းၶႃႈၼႃႇၼေႃႈ။ ဢေႃႈ မိူဝ်ႈၼႆႉၵေႃႈႁိူဝ်ႉၼႆယဝ်ႉ ၵေႃႈလႆႈယၢင်ႈဢိတ်းၼိုင်ႈၵိူတ်ႇၼေႃႈ၊ မၢင်ၽဝ်ႇမၢင်ပွၵ်ႈ ႁဝ်းၶႃႈတေမီးၸိူင်ႉၼႆ မီးၼမ်တႄႉတႄႉ။ ၵူၺ်းၵႃႈၼႃႇ ၽြႃးႁဝ်းၶႃႈၼႆႉ ဢမ်ႇတွၼ်းႁိူဝ်ႉလႄႈ မႆႈၸႂ်ၶီၸႂ်ၶႃႈဝႃႈ။ ၵွပ်ႈပိူဝ်ႈသင် ၽြႃးႁဝ်းၶႃႈ ပၼ်တၢင်းလီမင်ႇၵလႃႇႁဝ်းၶႃႈ ယူႇတႃႇသေႇဢမ်ႇထၢတ်ႇယူႇၼေႃႈ၊ ပၼ်ဢဵၼ်ႁႅင်းႁဝ်းၶႃႈ ယူႇတႃႇသေႇဢမ်ႇထၢတ်ႇယူႇၼၼ်ႉၼႆႉ ႁဝ်းၶႃႈလႆႈႁၼ်ၸိူင်ႉၼင်ႇၼႆ။ ပေႃးၶႃႈတူၺ်းၵႃႈတီႈၼႂ်း ၵျၢမ်း 1 ၶုၼ်ႁေႃၶမ်းၶႃႈၼေႃႈ၊ 1 ၶုၼ်ႁေႃၶမ်း ၵၼၼ်းလူင် 19 ၶႃႈ။ ႁဝ်းၶႃႈတေလႆႈႁၼ်လွင်ႈၽႂ် ဢၼ်ဝႃႈၼၼ်ႉၸိုင် 1 ၶုၼ်ႁေႃၶမ်းၶႃႈၼေႃႈ။ ပေႃးၶႃႈဝႃႈမႃး ၸၢမ်းမၢၼ်ႈၼၼ်ႉၸိုင်ပဵၼ် ဓမ္မရာဇဝင် တတိယစောင် ၶႃႈၼေႃႈ။ 1 ၶုၼ်ႁေႃၶမ်း ၵၼၼ်းလူင် 19 ၵၼၼ်းဢွၼ်ႇ 1 ထိုင် 8 ၼၼ်ႉ ႁဝ်းၶႃႈတေလႆႈႁၼ်လွင်ႈၽႂ် ဢၼ်ဝႃႈၼၼ်ႉၸိုင် လွင်ႈဢေႇလိယႃႉၶႃႈၼေႃႈ။ ဢေႇလိယႃႉမၼ်းပဵၼ်သင် ဢၼ်ဝႃႈၼၼ်ႉ မိူဝ်ႈၶိင်ႇၼၼ်ႉ ႁဝ်းၶႃႈတူၺ်းၵႃႈတီႈ ၵၼၼ်းဢွၼ်ႇ 2 ၼၼ်ႉသေၵမ်းၶႃႈၼေႃႈ။ ဢၼ်ႁႂ်ႈ ဝႃႈသင်ၼၼ်ႉၼႆႉ ၶုၼ်ႁေႃၶမ်း ၼပ်ႉ ၶေႃႈ 1 ၼၼ်ႉ ၶုၼ်ႁေႃၶမ်းဢႃႇႁပ်ႉၼေႃႈ မွၵ်ႇလၢတ်ႈလွင်ႈတၢင်းဢၼ်ဢေႇလိယႃႉႁဵတ်း ဢိၵ်ႇတင်းလွင်ႈတၢင်းဢၼ်မႃး မၼ်းၶႃႈတၢႆပရေႃးၽႅတ်ႈပႃႇလႃႉ တင်းသဵင်ႈတင်းလူင်ၼၼ်ႉ တီႈမေးမၼ်း ယေႇၸပေႇလႃႉဢေႃႈ။ ၼၢင်းၼၼ်ႉၼေႃႈ သင်ႇၵႂၢမ်းၵႂႃႇတီႈဢေႇလိယႃႉလႄႈဝႃႈ ပေႃးၵဝ်ယင်းဢမ်ႇလႆႈဢဝ်ဢသၢၵ်ႈမႂ်းပႅတ်ႈ ၼႂ်းဝၼ်းမိူဝ်ႈၽုၵ်ႈၶိင်ႇၼႆႉ မိူၼ်ၸိူင်ႉၼင်ႇဢၼ်မႂ်းဢဝ်ဢသၢၵ်ႈၶဝ်ပႅတ်ႈၼၼ်ႉၸိုင် ႁႂ်ႈၽြႃးတင်းလၢႆပၼ်တၢမ်ႇၵဝ်ၼေႃႈ ယိင်ႈၶႅၼ်းႁၢႆႉၼႃႇသေ ဢၼ်မႂ်းႁဵတ်းတီႈပရေႃးၽႅတ်ႈတင်းလၢႆၼၼ်ႉသေၵမ်းလူၺ်ႈ။ ၶႂ်ႈဝႃႈသင် ၶိင်ႇၼၼ်ႉၼႆႉ ဢေႇလိယႃႉၼေႃႈ ႁဝ်းၶႃႈႁူႉၶႃႈၼေႃႈ ၸၢမ်းမၼ်း ပေႃးဝႃႈတၢင်းၼႃႈၼၼ်ႉ ႁဝ်းၶႃႈတေလႆႈႁၼ်သင် ဢေႇလိယႃႉတင်းပရေႃးၽႅတ်ႈ တီႈမေးၼေႃႈ မေးဢႃႇႁပ်ႉၼေႃႈ တီႈယေႇၸပေႇလႃႉၼၼ်ႉ မၼ်းပဵၼ်သင် ၶဝ်သူးတွင်းၼေႃႈ သူးတွင်းဝႃႈ ႁႃၵႃႈတီႈၽြႃးပဵၼ်ၸဝ်ႈၼေႃႈ ၶဝ်ၶဵင်ႇၵၼ်ၶႃႈၼေႃႈ။ ၵူၺ်းၵႃႈၼႃႇ ဢေႇလိယႃႉပေႉၵႂႃႇလႄႈ ၶဝ်လႆႈႁႅမ်တၢႆ ၵူၼ်းဢၼ်ပဵၼ်ၽႂ် ဢၼ်ယေႇၸပေႇလႃႉၶဝ်ၼမ်ၼႃႇၼေႃႈ။ ၵွပ်ႈပိူဝ်ႈၸိူဝ်းယေႇၸပေႇလႃႉၼႆႉ မၼ်းဢမ်ႇၸဵမ်ၼပ်ႉၶႃႈၼေႃႈ။ မိူၼ်ၸိူင်ႉၼင်ႇမႂ်းႁႅမ်ၵူၼ်းၵဝ်ၼေႃႈ မိူၼ်ၸိူင်ႉၼင်ႇမႂ်းႁႅမ်ပရေႃးၽႅတ်ႈၵဝ် ၶိင်ႇၼႆႉ မိူဝ်ႈၽုၵ်ႈၼေႃႈ မိူဝ်ႈၽုၵ်ႈၶိင်ႇၼႆႉ ၵဝ်တေႁႅမ်မႂ်းပႅတ်ႈၼႆၼႆႉ မၼ်းဝႃႈၵႃႈတီႈဢေႇလိယႃႉ ၸိူင်ႉၼင်ႇၼႆၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼႆ ၶိင်ႇၼၼ်ႉ ဢေႇလိယႃႉပဵၼ်သင် ပဵၼ်တၢင်းဢၼ်ၵူဝ်ၶႃႈၼေႃႈ ၵူဝ်သေလႄႈ မၼ်းဢႅၼ်ႇပၢႆႈၶႃႈဝႃႈၼေႃႈ ဢႅၼ်ႇပၢႆႈ မၼ်းႁွင်ႉၵူၼ်းမၼ်း ဢၼ်ၵမ်ႈၽွင်ႈသေလႄႈ ဢႅၼ်ႇပၢႆႈၵႂႃႇၵႃႈတီႈတၢင်ႇဝၢၼ်ႈတၢင်ႇမိူင်း ဢၼ်ဝႃႈၼႆႉ ႁဝ်းၶႃႈလႆႈၸိူင်ႉၼႆ။ မိူဝ်ႈမၼ်းၶပ်ႉၽႅဝ်ၼႂ်းထိူၼ်ႇၼၼ်ႉ မၼ်းႁိူဝ်ႉၼႃႇၼေႃႈ ပဵၼ်တၢင်းဢၼ်ႁိူဝ်ႉၼူၼ်းၼႃႇသေလႄႈ မၼ်းပဵၼ်သင် ဢၼ်ၼၼ်ႉၼႃႇ။ ၵူၺ်းၵႃႈၼႃႇ မိူဝ်ႈၶိင်ႇၼၼ်ႉ ဢပႂ်ႉငႄႇ 4 ၼၼ်ႉ ႁဝ်းၶႃႈတေလႆႈႁၼ်သင် မၼ်းႁွတ်ႈထိုင်ၵႃႈတီႈ ႁူမ်ႈတူၼ်ႈမႆႉလႄႈ ၼင်ႈသူးတွင်းႁႂ်ႈလႆႈတၢႆဢေႃႈ ၼႆယူႇၶႃႈ။ ဢေႇလိယႃႉၼႆႉ မၼ်းႁိူဝ်ႉၸႂ်ၵႃႈႁိုဝ် ဢၼ်ဝႃႈၼႆႉၼေႃႈ မၼ်းသူးတွင်းၵႃႈတီႈၽြႃးပဵၼ်ၸဝ်ႈ ပၼ်ဢဵၼ်ပၼ်ႁႅင်းမၼ်းၸႂ်ၶႃႈၼေႃႈ ႁႂ်ႈမၼ်းတၢႆၶႃႈဝႃႈၼေႃႈ။ ၵွပ်ႈပိူဝ်ႈသင် ႁဝ်းၶႃႈတူၺ်းထႅင်ႈမႃးၼေႃႈ ထႃႇဝရႃႉၽြႃးတီႈၶႃႈဝႃႈ ပဵၼ်ဢၼ်လိူဝ်ၸႂ်တီႈၶႃႈဢေႃႈ တီႈၶႃႈယဝ်ႉဝႃႈ သိမ်းဢဝ်ဢသၢၵ်ႈၶႃႈၸဝ်ႈသေၵမ်းတီႈၶႃႈ။ ၶႃႈၸဝ်ႈၼႆႉၵေႃႈ ဢမ်ႇၸႂ်ႈၵေႃႉဢၼ်လီသေ ပူႇမွၼ်ႇၶႃႈၸဝ်ႈတင်းလၢႆၼၼ်ႉတီႈၶႃႈ ဝႃႈၼင်ႇၼႆဢေႃႈ။ မၼ်းၶၢင်းၶီႈၶၢင်းၽၢၼ်မႃးၶႃႈၼေႃႈ ဢေႇလိယႃႉ ၵွပ်ႈပိူဝ်ႈဝႃႈ လႆႈဢႅၼ်ႇပၢႆႈၶႃႈလူးၼေႃႈ ၵႂႃႇၽႅဝ်ၼႂ်းထိူၼ်ႇ တေလႆႈၵႂႃႇတၢင်းလႂ် မၼ်းၸဝ်ႈဢမ်ႇႁူႉယဝ်ႉၶႃႈ။ ၵွပ်ႈပိူဝ်ႈၸိူင်ႉၼႆ မၼ်းဝႃႈသင် ၽြႃးပဵၼ်ၸဝ်ႈဢိူၺ်းၼေႃႈ ဢဝ်ဢသၢၵ်ႈမၼ်းပႅတ်ႈၵႂႃႇသေၵမ်းၼေႃႈ မၼ်းႁိူဝ်ႉၸႂ်ယဝ်ႉၶႃႈ။ ၵွပ်ႈပိူဝ်ႈတူဝ်မၼ်းၵေႃႈဢမ်ႇလီၼေႃႈ မႃးၽွမ်ႉမႃးဝႃႈ ႁဝ်းၶႃႈတေလႆႈၶၢင်းၶီႈၶၢင်းၽၢၼ် မိူၼ်ၸိူင်ႉၼင်ႇၼႆယူႇၶႃႈၼေႃႈ။ ဢလူဝ်း ႁိူဝ်ႉၼႃႇယဝ်ႉ ၼႂ်းမိူင်းလေႃးၵႃႉၼႆႉၼေႃႈ ဢသၢၵ်ႈလိပ်းၵေႃႈဢမ်ႇထူဝ်းလႃးသင်ယဝ်ႉဢႃႈ။ ၽြႃးပဵၼ်ၸဝ်ႈ တေႁွင်ႉသိမ်းၵေႃႈ ႁွင်ႉသိမ်းဝႆးဝႆးလူးၼေႃႈ ႁဝ်းၶႃႈတေၸၢင်ႈၶၢင်းၶီႈၶၢင်းၽၢၼ် မိူၼ်ၸိူင်ႉၼင်ႇၼႆယူႇၼေႃႈ။ ဢေႇလိယႃႉၵေႃႈ ပဵၼ်ၸိူင်ႉၼင်ႇၼႆၶႃႈ။ ၽြႃးပဵၼ်ၸဝ်ႈ ဢဝ်ဢသၢၵ်ႈမၼ်းၵႂႃႇသေၵမ်းၶႃႈဝႃႈ သိမ်းဢဝ်ဢသၢၵ်ႈၶႃႈၸဝ်ႈသေၵမ်း မၼ်းဝႃႈၸိူင်ႉၼင်ႇၼႆၶႃႈ။ ၶႃႈၼႆႉဢမ်ႇလီ မိူၼ်ၸိူင်ႉၼင်ႇပူႇမွၼ်ႇၶႃႈဝႃႈ။ ၵူၺ်းၵႃႈၼႃႇ မိူဝ်ႈၶိင်ႇၼၼ်ႉ မၼ်းၼင်ႈယူႇတႂ်ႈတူၼ်ႈမႆႉၼၼ်ႉၸိုင်ဝႃႈ မၼ်းၼွၼ်းလပ်းၵႂႃႇၶႃႈဝႃႈၼေႃႈ။ ၵွပ်ႈပိူဝ်ႈႁိူဝ်ႉၼႃႇလႄႈ ဝႃႈၵေႃႈဝႃႈယဝ်ႉဝႃႈၼေႃႈ ပေႇၸႂ်ယဝ်ႉ မၼ်းၼွၼ်းလပ်းၵႂႃႇၶႃႈ။ ၵူၺ်းၵႃႈၼႃႇ မိူဝ်ႈၶိင်ႇၼၼ်ႉၶႃႈဝႃႈ မိူဝ်ႈၼၼ်ႉ တမၢၼ်ႇၵၢင်ႁၢဝ်ၼေႃႈ ဢဝ်မိုဝ်းတိူဝ်ႉသႂ်ႇမၼ်းလႄႈ လၢတ်ႈဝႃႈ လုၵ်ႉလႄႈၵိၼ်ၶူပ်းတႃႉ ဝႃႈၼင်ႇၼႆဢေႃႈ ၼႆၶႃႈၼေႃႈ။ ၶိင်ႇၼၼ်ႉ မၼ်းမီးတၢင်းဢၼ်လႄႈ တေဝႃႈၸိုဝ်ႈ ဢႃးၵူဝ်းၽႂ်ယဝ်ႉၶႃႈ လပ်းၵႂႃႇယဝ်ႉ တေပဵၼ်မႃးၸိူင်ႉၼင်ႇႁိုဝ်ၵေႃႈ မၼ်းဢမ်ႇႁူႉယဝ်ႉ။ ၵူၺ်းၵႃႈၼႃႇၼေႃႈ တမၢၼ်ႇၵၢင်ႁၢဝ် ၽြႃးပဵၼ်ၸဝ်ႈၼႆႉ တိူဝ်ႉမၼ်းသေလႄႈ ႁွင်ႉမၼ်းသေလႄႈ ႁႂ်ႈမၼ်းၵိၼ်ၶူပ်းၼေႃႈ ၶဝ်ႈမုၼ်းတင်းၼမ်ႉ ဢၼ်ဝႃႈၼႆႉ ႁဝ်းၶႃႈလႆႈႁၼ်ၸိူင်ႉၼင်ႇၼႆ။ ၵွပ်ႈပိူဝ်ႈၼၼ်လႄႈ မၼ်းလုၵ်ႉမႃး မၼ်းႁၼ်သင် မၼ်းဝၢႆႇတူၺ်း လႅပ်ႈႁွပ်ႈလႄႈဝႃႈ ႁၼ်ၶဝ်ႈမုၼ်းၵွၼ်ႈၼိုင်ႈ တင်းၼမ်ႉတဝ်ႈ ၵႃႈတီႈႁူဝ်ၼွၼ်းမၼ်းလႄႈ မၼ်းၵိၼ်ၶူပ်းသေယဝ်ႉ ဢေႃႈၶႃႈ ပဵၼ်တၢင်းဢၼ်ယိၼ်းၸူမ်း မိူဝ်ႈၼႆႉ လႆႈမႃးထွမ်ႇၵႂၢမ်းၼုၵ်ႈပတြႃးၶွင်သြႃႇမႃႉ ၸမ်ပွင်း ဢၼ်ဝႃႈဝႆႉ ၶႃႈၵေႃႈ ၼႂ်းပၢတ်ႈၼႆႉ ဢီႈသင်ၵေႃႈ ဢမ်ႇႁူႉ တင်းပၢတ်ႈၵေႃႈ ယူႇႁိူၼ်းၵေႃႈ မိူၼ်ႁိူဝ်ႉ သင်ၵေႃႈ ၵၢၼ်ၵေႃႈဝႃႈ မီးၵေႃႈဝႃႈလႆႈ မီးၵေႃႈဝႃႈလႆႈ ၵေႃႈႁဵတ်းတင်းဝၼ်းတင်းဝၼ်းၵေႃႈ မၼ်းၵေႃႈယဝ်ႉၵႂႃႇ တင်းဝၼ်းတင်းဝၼ်း ၸိူင်ႉၼႆၵေႃႈ မိူၼ်ဢသင်ႁိူဝ်ႉၸႂ်ဝႆႉ မဵဝ်းၼိုင်ႈ ၸိူင်ႉၼႆလႄႈ ပၢတ်ႈၼႆႉ ပဵၼ်သင်ၵေႃႈ ဢမ်ႇႁူႉ ယူႇႁိူၼ်းၵေႃႈ ၵၢၼ်ၵေႃႈ သုၵ်ႉႁႃႉၼႆၵေႃႈဝႃႈ ဢမ်ႇသုၵ်ႉ ဢမ်ႇသုၵ်ႉႁႃႉၼႆၵေႃႈ တင်းဝၼ်းတင်းဝၼ်းၵေႃႈ ယဝ်ႉၵႂႃႇ ၸိူင်ႉၼႆၼႆ ၶႃႈၵေႃႈ ပေႃးၼႂ်းၸႂ် ပေႃးမီးတၢင်းဢၼ်ၼိမ်ၸိမ်ႇၼေႃႈ တႄႇမိူဝ်ႈၼႆႉ လႆႈမႃးထွမ်ႇၼုၵ်ႈပတြႃးၵေႃႈ ဢလူဝ်ႇတေႃႇ ဢၢတ်ႇၸႃႇႁဝ်းမီးတၢင်းမိူၼ်ဢၼ်ဢေႇလိယႃႇၵေႃႈ ၼွၼ်းၵႂႃႇၵေႃႈ ၽြႃးပဵၼ်ၸဝ်ႈယင်းသူင်ႇဢၼ်မႃးလဵင်ႉမႃးသင်ၼႆၵေႃႈ ၶႃႈၵေႃႈလႆႈယင်းဢၼ်ၼႆႉၶိုၼ်းမႃးၶိုၼ်းၶႃႈ။ ယိၼ်းလီၶႃႈ။ ၶႃႈၵေႃႈ မီးတၢင်းဢၼ်လႆႈဢဵၼ်လႆႈႁႅင်း ၸိူင်ႉၼင်ႇႁိုဝ်ၼႆၼႆႉ မိူၼ်သြႃႇမႃႉႁဝ်းၶႃႈဝႃႈမႃးၼၼ်ႉၶႃႈၼေႃႈ။ ပီၼိုင်ႈယဝ်ႉပီၼိုင်ႈ ပဵၼ်တၢင်းဢၼ်ယၢပ်ႇၽိုတ်ႇမႃး ၼိုင်ႈဢိတ်းၼိုင်ႈဢိတ်းၼႆ မွင်ၽဝ်ႇမွင်ပွၵ်ႈ ၵွပ်ႈပိူဝ်ႈဝႃႈပဵၼ်ၵူၼ်းၼႆလႄႈ ႁဵတ်းၵၢၼ်ယူႇၵႂႃႇမႃး ႁႃႉၼႆ ပဵၼ်တၢင်းဢၼ်ယၢပ်ႇၽိုတ်ႇၵေႃႈ ႁိူဝ်ႉၸႂ် ပေႃးႁိူဝ်ႉၸႂ်မႃးၼႆ ၸႂ်ႁဝ်းၶႃႈ ဢမ်ႇပေႃးၶႂ်ႈယၢဝ်းၼေႃႈ။ ၽြႃးပဵၼ်ၸဝ်ႈၼႆႉ မီးတႄႉယူႇဝႃႈ တၢင်းဢၼ်ႁဝ်းၶႃႈသူးတွင်းၼႆႉ ၽြႃးပဵၼ်ၸဝ်ႈထွမ်ႇငိၼ်းယူႇၶႃႈႁႃႉၼေႃႈ။ ႁဝ်းၶႃႈၼႆႉ သူးတွင်းၵမ်းလဵဝ် ၶႂ်ႈလႆႈဢၽေၵမ်းလဵဝ် ၶႂ်ႈႁၼ်ဢၽေၵမ်းလဵဝ်ၼေႃႈ။ ပေႃးဝႃႈႁိုင်ၼႆ ၸႂ်ဢမ်ႇပေႃးၶႂ်ႈယၢဝ်းၼႆၼေႃႈ မိူၼ်ၸိူင်ႉၼင်ႇၼႆၼေႃႈ။ မိူဝ်ႈဢၼ်ပူၼ်ႉမႃး လိူၼ်ၼိုင်ႈသွင်လိူၼ်ၼၼ်ႉ ဢီႈသင်လႄႈၼႆၼႆႉ ၶႃႈၶဝ်ႁဵတ်းမႃး သႅတ်ႈယုင်ႇၼႆႉသေ တီႈဢၼ်ဢလူင်ၼႆႉ ၶႃႈၶဝ်ႁဵတ်းမႃး 8 ပီယဝ်ႉၶႃႈၼေႃႈ။ ႁဵတ်းမႃး 8 ပီယဝ်ႉၼႆလႄႈ ၵႃႈၼႆႉ ဢၼ်ဢီႈသင်ၵေႃႈ ပႅင်ႇသျိၼ်ႇၼႆႉ မၼ်းဢၼ်ၼႆႉၵေႃႈၼေႃႈ မၼ်းသဵင်ႈၵႂႃႇယဝ်ႉၶႃႈၼေႃႈ။ ၵႃႈၼႆႉ ၵႃႈထႅင်ႈလုၵ်ႈလၢၼ်မၼ်းၼႆႉ မၼ်းဝႃႈၶႃႈဝႃႈ ၼႆဝႃႈ မီးပဵၼ် 11 ၵေႃႉ ပီႈၼွင်ႉၼၼ်ႉၼႃႇၼေႃႈ။ ၶဝ်ၼႆႉ တေဢမ်ႇၶၢတ်ႈယဝ်ႉၼႆဝႃႈ ၶဝ်ၶႂ်ႈၶၢႆၼႆၶႃႈဝႃႈ ၶဝ်တေဢမ်ႇၶၢတ်ႈပၼ်ၶႃႈ ၶဝ်ဢဝ်ၼၼ်ႉၶႃႈၼေႃႈ။ ၸူႉလႄႈ ႁႃတီႈၵွၵ်းလိၼ်ဝႆႉ တီႈဢၼ်မႂ်ႇလႄႈၼႃႇ ပီႈၼၢင်းၼႆဝႃႈ။ ၶႃႈၵေႃႈၸႂ်ဢမ်ႇလီ ႁဵတ်းမႃးပေႃး 7၊ 8 ပီယဝ်ႉ။ ထႃႈတေၵႂႃႇႁႃတီႈမႂ်ႇၵေႃႈ ၵႃႈပၢၼ်လဵဝ် ဢီႈသင်ၵေႃႈၵႃႈ တီႈၼၼ်ႈၵေႃႈ ဢသိမ်ႇပေႇ တီႈၼႆႈၵေႃႈ ဢသိမ်ႇပေႇ ၶႃႈၵေႃႈ ၸႂ်လဵၵ်ႉႁႅင်းဢူၼ်ႈၼေႃႈ မၢင်ပွၵ်ႈၼွၼ်းၵေႃႈဢမ်ႇလပ်း။ ၽြႃးပဵၼ်ၸဝ်ႈ တၢင်းဢၼ်သူးတွင်းၼႆႉ ၽြႃးပဵၼ်ၸဝ်ႈ ဢမ်ႇထွမ်ႇငိၼ်းႁႃႉ ဝႃႈပဵၼ်မဵဝ်းႁိုဝ်ၼႆ ၶႃႈၵေႃႈ ၵူဝ်ၵူဝ် ၼလူင်းထႅင်ႈမႃး သိၼ်ႇၶျဵၼ်ႇမီးလႃႇဝႃႈၼေႃႈ။ ၵမ်းၼႆႉ ၶႃႈၵေႃႈ ၵႂႃႇသွၵ်ႈႁႃၵွၵ်းလိၼ် ၶႃႈၵေႃႈဝႃႈ ပေႃးဝႃႈၵႂႃႇၵႆၼႆၵေႃႈ ၼမ်ႉမၼ်းၵႃး ၶိုၼ်ႈၵႃႈ ပေႃးဝႃႈတီႈၸမ်ၼႆၵေႃႈ တီႈသၼ်ၶျၢဝ်း ဢလူင် ၸီးမိၼ်းၼၢႆႇ ၸိူဝ်းၼႆႉ မၼ်းၵေႃႈ ၵႃႈသဵင်ႈမူတ်းၼေႃႈ၊ ၵႃႈမၼ်းၵေႃႈ ၵႃႈသဵင်ႈမူတ်း ၸိူဝ်းၼႆႉလႄႈ ၶႃႈၵေႃႈ ၵႂႃႇသွၵ်ႈ ၵႂႃႇႁႃတီႈၸီးမိၼ်းၼၢႆႇ ၵေႃႈ ၵမ်းၼႆႉ ပေႃးဝႃႈ ဢသိမ်ႇပေႇဢၼ်ၼိုင်ႈ ဢသိမ်ႇပေႇဢၼ်ၼိုင်ႈ ပေႃးဢသိမ်ႇပေႇတီႈႁိူၼ်းသမ်ႉ ၵႃးပႃႇၵိင်ႇထူဝ်းၵေႃႈဢမ်ႇမီး၊ ပေႃးၵႃးပႃႇၵိင်ႇထူဝ်းၼႆ ႁိူၼ်းသမ်ႉၵႅပ်ႈ ဢၼ်ၶႃႈလူဝ်ႇယဝ်ႉ ဝႃႈ ပေႃးလူဝ်ႇဢၶျၢတ်ႈယဝ်ႉ ပေႃးၼေႃႈ မႃးပျေႉသူင်ႇၼႆၼေႃႈ ၶႃႈၵေႃႈ သူးတွင်းတီႈၽြႃးပဵၼ်ၸဝ်ႈ၊ ၽြႃးပဵၼ်ၸဝ်ႈၼႆၶႃႈ ၶႅၼ်းတေႃႈၸဝ်ႈ သူင်ႇမႃးပၼ် တီႈယူႇၵေႃႈ ႁႂ်ႈလႆႈပဵၼ်ဢၼ်လီ ပႃႇၵိင်ႇၵေႃႈ လႆႈဢသိမ်ႇပေႇ ယဝ်ႉၵေႃႈ ပေႃးဝႃႈႁဵတ်းၵၢၼ်ၼႆသမ်ႉ ပဝုၼ်းၸိၼ်ႇၵေႃႈ လူဝ်ႇလႆႈပဵၼ်ဢၼ်လီၼႆ ၶႃႈၵေႃႈ သူးတွင်းၸိူင်ႉၼင်ႇၼႆ။ ၵူၺ်းၵႃႈဝႃႈ ၼႂ်းၼႆႉ ၸႃႉတွႆႇလႄႈ တလႃႉၸေႃႇလႄႈ ဢထိၵႃႈ တိတ်းဢသိမ်ႇမပျေႇၼႆလႄႈ ႁဝ်းသႂ်ႇၵႂႃႇလႄႈ တဖြည်းဖြည်းနဲ့ အင်အားလျော့လာတာပေါ့နော်။ ဆိုတော့ တကယ်တမ်း ရလာတာ ဘုရားသခင် တကယ် အကောင်းဆုံး ပြင်ဆင်ပေးတယ်တဲ့။ မိူၼ်ၶႃႈလႆႈမႃးမိူဝ်ႈလဵဝ် ၶႃႈၵေႃႈႁဵတ်းတီႈဢလူင်ၵူၺ်း ၵႃႈၼႃႇ တေႃႈလဵဝ် မၼ်းပဵၼ်ၸီးမိၼ်းတႆး မြို့နယ်သေတႃႉၵေႃႈ မၼ်းပဵၼ်ဢလူင် မြို့နယ်ၵူၺ်း မၼ်းပဵၼ်တိတ်းတိတ်းဢလူင် မၼ်းပဵၼ်ၵယိၼ်းၶျၢၼ်ႇၶႃႈၼေႃႈ။ ဢသၢၵ်ႈၵႃႈလႄႈၵႃႈ မိူၼ်ၶႃႈတီႈၶၢႆႉၵေႃႈ ၶႃႈၵေႃႈၶႂ်ႈလႆႈတီႈၵယိၼ်းၶျၢၼ်ႇၵူၺ်းၼႆ သဵတ်ႈၸႂ်ၶႃႈၼႆႉ မီးဝႆႉၸိူင်ႉၼင်ႇၼႆ ၵူၺ်းၵႃႈၼႃႇ ႁၢမ်ႈႁၼ်ၶႃႈၼေႃႈ။ တကယ်တမ်း ရောက်လာတော့ ၸဝ်ႈၽြႃးမႄႈႁႅၼ်းမႃးပၼ်တီႈဢၼ်လီ ယဝ်ႉၵေႃႈပဵၼ်ၵယိၼ်းၶျၢၼ်ႇၼႆ ပႃႇၵိင်ႇၵေႃႈလီ ပဝုၼ်းၸိၼ်ႇၵေႃႈပဵၼ်ၵႃႈ ၶရိတ်ႉယၢၼ်ႇႁဝ်းၶႃႈ ပဵၼ်ယုင်ႇၸီႇတူႇ ဢၼ်ဝႃႈၼၼ်ႉ ၶႃႈပွင်ႇၸႂ်ၸိူင်ႉၼင်ႇႁိုဝ်ၼႆၼႆႉ ဢေႃႈ ၽြႃးပဵၼ်ၸဝ်ႈမႄႈႁႅၼ်းမႃးပုၼ်ႈႁဝ်းၶႃႈၼႆႉ ပဵၼ်ဢၼ်လီပွၵ်ႈဢၼ်ပွၵ်ႈဢၼ် ၵူၺ်းၵႃႈၼႃႇ သဵတ်ႈ ယႃႇပေလေႃး ယႃႇပေထၢင်ႇၽိတ်းဝႃႈ ပေႃးၽြႃးပဵၼ်ၸဝ်ႈ ဢမ်ႇထွမ်ႇဢမ်ႇဢဝ်ၵႂၢမ်းႁဝ်းၶႃႈ ဢၼ်ဝႃႈၼၼ်ႉၶႃႈၼေႃႈ။ ၵူၺ်းၵႃႈၼႃႇ ၼၢဝ်ႇသုင် ပေႃးၽြႃးပဵၼ်ၸဝ်ႈမႄႈႁႅၼ်းမႃးၼႆႉ ပဵၼ်ဢၼ်လီၵူႈၸိူဝ်ႉၵူႈပိူင် ဢၼ်ဝႃႈၼၼ်ႉ ၶႃႈၵေႃႈၶႂ်ႈမီးတၢင်းဢၼ်ၶၢမ်ႇသၢၵ်ႈသေႇ လႆႈဢဵၼ်လႆႈႁႅင်း မိူၼ်သြႃႇမႃႉႁဝ်းၶႃႈဝႃႈ မိူၼ်ဝၼ်းမိူဝ်ႈၼႆႉၶႃႈၼႃႇၼေႃႈ ပဵၼ်တၢင်းဢၼ်ယၢပ်ႇၽိုတ်ႇႁေ တၢင်းဢၼ်သူးတွင်း ၽြႃးပဵၼ်ၸဝ်ႈထွမ်ႇငိၼ်းႁႃႉ ပဵၼ်ၸိူင်ႉၼင်ႇႁိုဝ် ဢၼ်ဝႃႈၼၼ်ႉၶႃႈ။ ၶႃႈၵေႃႈလႆႈဢဵၼ်လႆႈႁႅင်း ၸိူင်ႉၼင်ႇၼႆၶႃႈ။ တၢင်းၸေးဇူးယႂ်ႇၼႃႇၶႃႈ။ တၢင်းၵျေးၸူးယႂ်ႇၶႃႈၼေႃႈ ဝႃႈႁဝ်းၶႃႈၵူႈၵေႃႉ လႆႈဢဵၼ်လႆႈႁႅင်းၼေႃႈ။ ၶႃႈၵေႃႈလႆႈဢဵၼ်လႆႈႁႅင်းၶႃႈၼေႃႈ။ ၶႃႈမိူၼ်ၼင်ႇၼူၵ်ႉၶၢင်ႇလေႃးၼေႃႈ မိုဝ်းၶႃၵေႃႈဢူၼ်ႈၵႂႃႇ ၶူၼ်ၼူၵ်ႉၶၢင်ႇလေႃးၵေႃႈဢူၼ်ႈၵႂႃႇၼေႃႈ။ ယႃႇပေပဵၼ်ဢၼ်ဢူၼ်ႈၼႃႇ ႁႅၼ်းတူၺ်းၽြႃးပဵၼ်ၸဝ်ႈၼေႃႈ။ ၵွပ်ႈပိူဝ်ႈဝႃႈ လႆႈဢဵၼ်လႆႈႁႅင်းတႄႉတႄႉၶႃႈၼေႃႈ။ ၶႃႈၼႆႉ လႆႈဢဵၼ်လႆႈႁႅင်းတႄႉတႄႉၶႃႈ။ ၶႃႈဢမ်ႇၸၢင်ႈလၢတ်ႈလႆႈၶႃႈ။ ဢူဝ်း လႆႈဢဵၼ်လႆႈႁႅင်းတႄႉတႄႉၶႃႈၼေႃႈ။ တၢင်းၵျေးၸူးယႂ်ႇၵၼ်ၼိူဝ် သြႃႇမႃႉ ဢၼ်ႁေႃးတြႃးပၼ်ႁဝ်းၶႃႈ မိူဝ်ႈၼႆႉၼေႃႈ။ လႆႈဢဵၼ်လႆႈႁႅင်းတႄႉတႄႉၶႃႈၼေႃႈ။ မိူဝ်ႈၼႆႉၸိုင် ပဵၼ်ဢၶိင်ႇပိုၼ်ၽၢဝ်ႇယူႇၶႃႈ။ ပေႃးဝႃႈဢမ်ႇမီးတၢင်းဢၼ်ပိုၼ်ၽၢဝ်ႇၵႂႃႇယဝ်ႉၼၼ်ႉၵေႃႈၼေႃႈ ႁဵတ်းၵႂၢမ်းတိၵ်ႈပၢင်တုမ်လႄႈၼေႃႈ ယွင်ႈယေႃးၽြႃးပဵၼ်ၸဝ်ႈယဝ်ႉ ၵူၺ်းဢမ်ႇၵႃး လွတ်ႈၵႂၢမ်းသူးတွင်း ဢၼ်ၽြႃးပဵၼ်ၸဝ်ႈသွၼ်ပၼ်ၼၼ်ႉယဝ်ႉ ၵူၺ်းဢမ်ႇၵႃးၼေႃႈ ၽိတ်ႈပၢင်းသမ်ႇမႃႇ သီႇမူၼ်းသၢမ် သီႇၽွင်းသၢမ် ႁဝ်းၶႃႈ သူးတွင်း ဢပိၵ်ႈပၼ်ႁဝ်းၶႃႈ ထႅင်ႈၵႂႃႇယူႇၶႃႈ။ ဢေႃႈၶႃႈ ၶႃႈႁဝ်းၶႂ်ႈပိုၼ်ၽၢဝ်ႇၶႃႈၼႃႇ ဝႃႈပတိမႃးၼႆႉ သြႃႇမႃႉႁဝ်းၶႃႈ သြႃႇမႃႉလိူၼ်ၶမ်းၶႃႈၼေႃႈ တီႈဢဝ်ၶၢဝ်းယၢမ်းသေမႃး ႁွင်ႉမွၼ်လၢတ်ႈၼႄၵႂၢမ်းတြႃးၽြႃးပဵၼ်ၸဝ်ႈၶႃႈၼေႃႈ။ ပီႈၼွင်ႉၶႃႈ ဝၼ်းမိူဝ်ႈၼႆႉ ဢၼ်ၶဝ်ႈမႃးၼႂ်းၸုမ်းၵူႈၵေႃႉၵူႈၵူၼ်း ယိၼ်းၸူမ်းၶွပ်ႈၸႂ်ထိုင်ယူႇၵူႈၵေႃႉၶႃႈၼႃႇ။ ႁႂ်ႈၽြႃးပဵၼ်ၸဝ်ႈပၼ်တၢင်းလီၵူႈၵေႃႉၵူႈၵူၼ်းသေၵမ်းၶႃႈ။ ပီႈၼွင်ႉၶႃႈ တူၺ်းဝႆႉယူႇၼႂ်းၾဵတ်ႉပုၵ်ႉလၢႆႉ ၵူႈၵေႃႉၵူႈၵူၼ်းၵေႃႈ တူၺ်းယူႇ လၢႆႉတူဝ်လဵဝ်သေဢမ်ႇၵႃး ဝၢႆးလင်မႃး တေတူၺ်းၶိုၼ်းၼႆၵေႃႈ ႁႂ်ႈၽြႃးပဵၼ်ၸဝ်ႈ တႄႉထိုၵ်ႇႁူဝ်ၸႂ် ၵူႈၵေႃႉၵူႈၵူၼ်းၶႃႈၼေႃႈ။ ၵႂၢမ်းတြႃးၽြႃးပဵၼ်ၸဝ်ႈၼႆႉ ပေႃးဝႃႈမၼ်းတူၵ်းသႂ်ႇဝႆႉၼႂ်းႁူဝ်ၸႂ်ႁဝ်းၶႃႈၼႆႉ မၼ်းပဵၼ်မဵတ်ႉၽၼ်းၶႃႈၼေႃႈ။ မၼ်းတေပဵၼ်ၽွၼ်းလီပုၼ်ႈတႃႇႁဝ်းၶႃႈၼေႃႈ။ ၶႃႈၵေႃႈလႆႈဢဵၼ်လႆႈႁႅင်းၸိူင်ႉႁိုဝ်ၶႃႈၼႆ မၢင်ပွၵ်ႈမႃးၵေႃႈ ၶႃႈၵေႃႈႁဵတ်းၵၢၼ်ၶႃႈၼေႃႈ။ ၵၢၼ်ၼႆႉမၼ်းယၢပ်ႇၶႃႈၼႃႇ မၼ်းငၢႆႈ။ ႁဵတ်း 1 ဝၼ်းပႆႇယဝ်ႉ 2 ဝၼ်းပႆႇယဝ်ႉ 3 ဝၼ်းပႆႇယဝ်ႉ တိုၼ်းၵေႃႈမီးၶႃႈၼႃႇ။ မၢင်ပွၵ်ႈမႃးၼႆႉ ၵၢၼ်ၼိုင်ႈဢၼ်ၵေႃႈလႆႈဢဝ်ႁူဝ်လိူၼ်ၵေႃႈမီးၶႃႈၼႃႇ ႁဵတ်းၼႆ။ လႆႈႁႃတၢင်းၽိတ်းၶႃႈၼႃႇ တၢင်းၽိတ်းမီးၵႃႈလႂ် ႁဝ်းတွင်ႈလႆႈႁႃတၢင်းၽိတ်းၼႆႉ ပိူဝ်ႈဢဝ်ၶိုၼ်းၵႄႈလိတ်ႈ ဢၼ်ၽိတ်းမၼ်းၶိုၼ်းၼႆ မၢင်ပွၵ်ႈမႃးၼႆႉ လႆႈလမ်ၼႂ်းၼမ်ႉၵေႃႈမီး မၢင်ပွၵ်ႈမႃးလႆႈႁႃတႂ်ႈလိၼ်ၼႆၵေႃႈမီး မၼ်းပဵၼ်ၸိူင်ႉၼၼ်သေလႄႈ တၢင်းယၢပ်ႇၽိုတ်ႇၼႆႉ မီးတင်းၼမ်ၼႃႇၶႃႈၼေႃႈ။ ၶႃႈၵေႃႈ မၢင်ပွၵ်ႈမႃး ႁႅင်းၼႆႉ ႁႅင်းၵဝ်ၼႆႉ ႁႅင်းမႃးႁဵတ်းၵၢၼ်တင်းၼႆႉၼႆႉ ၶိုၼ်းမႃး ၶိုၼ်းဝူၼ်ႉတူၺ်းၶိုၼ်းၶႃႈၼေႃႈ။ ၵူၼ်းမၢင်ၵေႃႉၼႆႉ လႆႈၺႃးထူပ်းတၢင်းယၢပ်ႇၽိုတ်ႇ တၢင်းပျႅတ်ႉသၼႃႇ တၢင်းၼၼ်ႉႁေလႄႈ မၼ်း ပိူၼ်ႈၵေႃႈ ၸႂ်ဢမ်ႇလီၸိူင်ႉၼၼ် ႁဝ်းၶႃႈၵႂႃႇၵႄႈလိတ်ႈပၼ်ပိူၼ်ႈၶႃႈၼႃႇၼေႃႈ။ ၶႃႈၵႂႃႇၵႄႈလိတ်ႈပၼ် ၵႂႃႇၽေသျိၼ်းပၼ် ပျႅတ်ႉသၼႃႇပိူၼ်ႈၼႆၵေႃႈ မၢင်ပွၵ်ႈမႃး ၶိုၼ်းဝူၼ်ႉတူၺ်း ၼႆႉၵေႃႈ ၸွႆႈပိူၼ်ႈမဵဝ်းငႆႈလူးၶႃႈၼႃႇ။ ဢၼ်ႁဝ်းသွၼ်မႃး ပိၺ်ႇၺႃႇၸိူဝ်းၼႆႉၵေႃႈ ပဵၼ်ပုၼ်ႈတႃႇၸိူဝ်းၼႆႉ ၶႃႈလူး ၶိုၼ်းဝူၼ်ႉတူၺ်းၸိူင်ႉၼၼ်ၶႃႈၼေႃႈ။ မၢင်ပွၵ်ႈမႃးႁမ်ႉ ဢၼ်ပဵၼ်ပျႅတ်ႉသၼႃႇၸိူဝ်းၼၼ်ႉၼေႃႈ 5 မိၼိတ်ႉ 10 မိၼိတ်ႉ ပႆႇမီး ႁမ်ႉပေႃးႁၼ်ယဝ်ႉၶႃႈၼေႃႈ။ ပေႃးယဝ်ႉၵေႃႈ ဢၼ်ႁဵတ်းပၼ်ပိူၼ်ႈၼႆႉ ၼႆဝႃႈ တၼ်းၼႆၵေႃႈၶႃႈ ပေႃးယဝ်ႉၵေႃႈ ပေႃးလႆႈ မၢင်ပွၵ်ႈမႃး မၢင်ပွၵ်ႈ ႁႅင်းၽြႃး ဢၼ်ၼႆႉ ႁႅင်းၽြႃးပဵၼ်ၸဝ်ႈၸွႆႈထႅမ်ၼႆၶႃႈၼႃႇ ပဵၼ်ၵႂႃႇၸိူင်ႉၼၼ်။ ၸႂ်ၼႆႉ မၼ်းပဵၼ်ၸိူင်ႉႁိုဝ် ၶိုၼ်ႈၶိုၼ်ႈလူင်းလူင်းၶႃႈၼႃႇ။ ဢၼ်ၼၼ်ႉ ႁႅင်းၸႂ်ႁႅင်းၶိုၼ်ႈၼႆႉ ၸႂ်ပျေႃႇႁႂ်ႈ မၢင်ပွၵ်ႈမႃးၵေႃႈ ၸႂ်ႁႅင်းဢူၼ်ႈႁႂ်ႈ မၼ်းၶိုၼ်ႈၶိုၼ်ႈလူင်းၼၼ်ႉၼႃႇ မၼ်းပဵၼ် ၶႃႈၶိုၼ်းထၢမ်တူၺ်းတီႈ ႁဝ်းႁဵတ်းၵၢၼ်ၸွမ်းၵၼ်ၶႃႈၼေႃႈ။ ဢၼ်ၼႆႉပဵၼ်သၽႃႇဝမၼ်းၼၼ်ႉလႄႈ မၼ်း ၶဝ်ၵေႃႈဝႃႈၸိူင်ႉၼၼ်ၶႃႈၼေႃႈ။ မၼ်းပဵၼ်ၸိူင်ႉၼၼ်ဢေႃႈၼႆဝႃႈ တၢင်းထူပ်းတၢင်း တူဝ်ထူပ်း ဢၼ်ဝႃႈၼၼ်ႉ ႁဝ်းၶႃႈလူဝ်ႇလႆႈႁႃဢဝ်ၼႆၶႃႈဝႃႈၼေႃႈ။ ႁဝ်းၶႃႈဢမ်ႇမီးတူဝ်ထူပ်းသေလႄႈ ပေႃးဝႃႈထူပ်းပျႅတ်ႉသၼႃႇ လဵၵ်ႉလဵၵ်ႉဢွၼ်ႇသေလႄႈ ၸႂ်တူၵ်းၵႂႃႇၼႆတႄႉ မၼ်းလူဝ်ႇပဵၼ်ၸိူင်ႉၼၼ်ၼႆဝႃႈ။ ဢၼ်မၢင်ပွၵ်ႈမႃးၵေႃႈလီမီး မၢင်ပွၵ်ႈမႃးၵေႃႈဢမ်ႇလီၵေႃႈမီး မၼ်းပဵၼ် ၼႆႉပဵၼ်သၽႃႇဝၼႆၵူၺ်းၶႃႈၼႃႇ ႁဝ်းၶႃႈ။ ဢၼ်ၼႆႉလႄႈ ၵႂၢမ်းလေႃးၵ ၵႂၢမ်းၵူၼ်းၼႂ်းလေႃးၵလၢတ်ႈၶႃႈၼေႃႈ။ ၵႂၢမ်းဢၼ်ၽြႃးပဵၼ်ၸဝ်ႈပၼ်ဢဵၼ်ပၼ်ႁႅင်းႁဝ်းၶႃႈသေ သြႃႇမႃႉႁဝ်းၶႃႈ သင်ႇသွၼ်ဝႆႉ လၢတ်ႈဝႆႉဝၼ်းမိူဝ်ႈၼႆႉ မၼ်းပဵၼ်ၵႂၢမ်းၽြႃးပဵၼ်ၸဝ်ႈၶႃႈၼေႃႈ။ မၼ်းဢမ်ႇလူမ်ႉလႅဝ်လႄႈၶႃႈ။ ၵူၼ်းႁဝ်းၶႃႈၼႆႉ ဢၼ်လၢတ်ႈၵွၼ်ႇၼႆႉ မၢင်ပွၵ်ႈမႃး ယွၼ်ႉဝႃႈပဵၼ်ၵႂၢမ်းၵူၼ်းလႄႈ မၢင်ပွၵ်ႈမႃးၵေႃႈ ပဵၼ်လႆႈၵေႃႈမီး မၢင်ပွၵ်ႈမႃးၵေႃႈ ဢမ်ႇပဵၼ်လႆႈၵေႃႈမီး မၼ်းပဵၼ်ၸိူင်ႉၼၼ်ၶႃႈ။ တႄႇဝႃႈ ၵႂၢမ်းတြႃးၽြႃးပဵၼ်ၸဝ်ႈၼႆႉ မၼ်းပဵၼ်မႃး မၼ်းမီးၶႃႈ ပဵၼ်မႃးလႆႈၵူႈမူႇၸိူဝ်ႉၵူႈမဵဝ်း လႆႈယူႇၼႆ ၶႃႈၵေႃႈၶိုၼ်းလၢတ်ႈၼႄၸိူင်ႉၼႆၶႃႈ။ ပႃႇသၢင်ႇပုတ်ႉၵေႃႈ ယိၼ်းၸူမ်းၶွပ်ႈၸႂ်ထိုင်ယူႇၶႃႈ ဢၼ်ဢဝ်ပဵၼ်ၶၢဝ်းယၢမ်းၼႆႉၶႃႈၼေႃႈ။ ပီႈၵေႃႈ ပီႈၼွင်ႉၶႃႈၵေႃႈ ယိၼ်းၸူမ်းပၼ်ၸိူင်ႉၼႆၵေႃႈ ႁႂ်ႈၽြႃးပဵၼ်ၸဝ်ႈပၼ်တၢင်းလီသေၵမ်း။ သြႃႇမႃႉ ၼၢင်းမီးၼိုင်ႈၽိဝ်လႄႈ တင်းပီႈႁွမ်တိပ်ႉၶႃႈၼေႃႈ။ ၶႃႈၸဝ်ႈသေၼႆၵေႃႈ ယိၼ်းၸူမ်းၶွပ်ႈၸႂ်ၼႃႇၶႃႈ။ ႁဝ်းၶႃႈ ၶဝ်တေၽုၺ်ႇၵႂၢမ်းၼႆသေ ႁဝ်းၶႃႈ ယုၵ်ႉသိမ်းပၢင်ၵုမ်ၵႂႃႇၸွမ်းၵၼ်ၶႃႈ။ မူတ်းၸၢင်ႇ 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 ၸဝ်ႈဢႃႇၼၼ်ႇတႃႇတၢၼ်ႇၶူဝ် ၶိင်းၵၢင်ၼႂ်ၸဝ်ႈ တၵ်းႁဵတ်းၵႂၢမ်းယွင်ႈယေႃး ၸဝ်ႈႁဝ်းၶႃႈဢေႃႈ။ မူတ်းၸၢင်ႇ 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 တဵမ်လူၺ်ႈတၢၼ်ႇၶူဝ်မဵတ်ႉတႃႇ ၵရုၼႃႇၸဝ်ႈယႂ်ႇ ပဵၼ်ၸဝ်ႈမျၢတ်ႈယႂ်ႇၼႃႇ။ မူတ်းၸၢင်ႇ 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 ၵူၼ်းမိူင်းၵၢင်ႁၢဝ်ၵႃႈပႃး ဢဝ်သရၽူႈၶျႃးတူၵ်း ႁိမ်းတိၼ်ၸဝ်ႈသေၵူဝ်ၵွႆတႃႉ။ ၶေႇရူႇပိမ်ႇ တမၢင်ႇၵၢင်ႁၢဝ် တင်းလၢႆၶုပ်ႉမုပ်ႉလႄႈဝႃႈ မီးဢတိတ်ႈပိတ်ႉၸု မီးၸဝ်ႈၽြႃးသူလဵဝ်။ မူတ်းၸၢင်ႇ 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 ၸဝ်ႈၽြႃးပဵၼ်ၸဝ်ႈယႂ်ႇၼႃႇ ၵႃႈဢၼ်ၽၢၼ်သၢင်ႈႁဵတ်းပဵၼ်ႁႂ်ႈမုၼ်ၽုၼ်ၸဝ်ႈ တင်းသႃႇဢေႃႈ။ မူတ်းၸၢင်ႇ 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 ၸဝ်ႈၽြႃးပဵၼ်ၸဝ်ႈၵဝ်ၶႃႈ ၽြႃးၸဝ်ႈမင်ႇၵလႃႇ သမ်ႇပႃႇပဵၼ်သူလဵဝ်။ မူတ်းၸၢင်ႇ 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 ၸဝ်ႈၽြႃးပဵၼ်ၸဝ်ႈယႂ်ႇၼႃႇ ၵႃႈဢၼ်ၽၢၼ်သၢင်ႈႁဵတ်းပဵၼ်ႁႂ်ႈမုၼ်ၽုၼ်ၸဝ်ႈ တင်းသႃႇဢေႃႈ။ မူတ်းၸၢင်ႇ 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 ၸဝ်ႈၽြႃးပဵၼ်ၸဝ်ႈၵဝ်ၶႃႈ ၽြႃးၸဝ်ႈမင်ႇၵလႃႇ သမ်ႇပႃႇပဵၼ်သူလဵဝ်။ ပေႃႈႁဝ်းၶႃႈ ဢၼ်မီးယူႇၵႃႈၼိူဝ်မိူင်းၵၢင်ႁၢဝ်ပုၼ်ႉ ႁႂ်ႈၼႃႇမၸိုဝ်ႈသဵင်သႃႇႁဝ်း မီးတၢင်းဢၼ်ရူဝ်ႇသေ ၵူဝ်ယမ်သေၵမ်းယူႇတီႈၶႃႈ။ ႁႂ်ႈမိူင်းသႃႇႁဝ်း တႄႇပဵၼ်သေၵမ်းယူႇတီႈၶႃႈ။ ၸိူဝ်းၼၼ်ႉ ဢၼ်ဢလူဝ်ႇသႃႇႁဝ်း တဵမ်ထူၼ်ႈဝႆႉ ၵႃႈၼိူဝ်မိူင်းၵၢင်ႁၢဝ်ပုၼ်ႉၼၼ်ႉ ၵႃႈၼိူဝ်လိၼ်မိူင်းၼႆႉၵေႃႈ ႁႂ်ႈတဵမ်ထူၼ်ႈသေၵမ်းတီႈၶႃႈ။ ၶႅၼ်းတေႃႈ ပၼ်တၢင်းၵိၼ် ဢၼ်ပေႃးၵုမ်ႇလဵင်ႉၸႂ်ၼၼ်ႉ တီႈႁဝ်းၶႃႈ ဝၼ်းမိူဝ်ႈၼႆႉသေၵမ်းတီႈၶႃႈ။ ၸိူဝ်းၼၼ်ႉ ဢၼ်ႁဝ်းၶႃႈ ပလွႆႇဢပျတ်ႈပိူၼ်ႈ တၢင်ႇၵေႃႉဢၼ်ၽိတ်းႁဝ်းၶႃႈၼၼ်ႉ ၶႅၼ်းတေႃႈ ပလွႆႇဢပျတ်ႈႁဝ်းၶႃႈသေၵမ်းၶႃႈ။ ယႃႇပေလႆႈၸွမ်းၵႂႃႇၵႃႈတီႈဢပျတ်ႈ တၢင်းဢၼ်ၸူးၵႂႃႇၸူးပႆၼၼ်ႉလႄႈ ၶႅၼ်းတေႃႈ ၵႄႇသေ ထွၵ်ႈထွႆဢဝ်ၵၼ်ၼႂ်းလွင်ႈတၢင်းဢၼ်ဢမ်ႇလီဢမ်ႇငၢမ်းသေၵမ်းတီႈၶႃႈ။ ႁႂ်ႈဢၼႃႇၸၵ်ႉ ပုင်းတွၼ်းၶူဝ်းလႄႈ မုၼ်သရေႇ မီးတီႈၸဝ်ႈ တႃႇသေႇဢမ်ႇထၢတ်ႇသေၵမ်းလူၺ်ႈ။ သူးတွင်းၶႃႈ။ ၸဝ်ႈဢၼၼ်ႇတတၼ်းၶူဝ်း ပေႃႈၽြႃးပဵၼ်ၸဝ်ႈ ၸဝ်ႈဢၼ်မီးယူႇလူၺ်ႈၵၼ်တင်းႁဝ်းၶႃႈ ၵူႈမိုဝ်ႉၵူႈဝၼ်း သိုပ်ႇသိုပ်ႇတၢမ်တၢမ် တႃႇသေႇဢမ်ႇထၢတ်ႇၶႃႈ။ မီးတၢင်းယုၵ်ႉယွင်ႈယွင်ႈယေႃး ၼႃႇမၸိုဝ်ႈသဵင်ၸဝ်ႈၶႃႈ။ ၵွပ်ႈပိူဝ်ႈသူးၵျေးၸူး တၢင်းလီမင်ႇၵလႃႇၸဝ်ႈၶႃႈ ပၼ်ဢၶိင်ႇဢၶွင်ႉႁဝ်းၶႃႈ ၵႃႈၼႂ်းဝၼ်းမိူဝ်ႈၼႆႉ လႆႈၸူႉၵၼ်တုမ်ၵၼ် ၵႃႈတီႈသုမ်းသေယဝ်ႉလႄႈ ႁဵတ်းဝတ်ႉၵူႈၵွႆႈလူၺ်ႈၵၼ်တင်းၸဝ်ႈၶႃႈ။ တီႈၸႃႉတီႈၵၢင် တေႃႇႁွတ်ႈတီႈသုတ်း ၸဝ်ႈၶႃႈ ပွႆႇၸႂ်ဝိၺိၺ်ႇမူတ်းၸၢင်ႇၸဝ်ႈ ဢွၼ်ႁူဝ်ထူၼ်ႈၼႃႈ မီးယူႇလူၺ်ႈၵၼ်တင်းၵႃႈၼိူဝ်ႁဝ်းၶႃႈ။ တၢင်းဢၼ်ႁဝ်းၶႃႈ ႁဵတ်းဝတ်ႉၵူႈၵွႆႈလူၺ်ႈၵၼ်တင်းၸဝ်ႈၶႃႈ ၵူႈဢၼ်ဢၼ်ၼၼ်ႉလႄႈ မီးတၢင်းဢၼ်ယုၵ်ႉယွင်ႈယွင်ႈယေႃး ၼႃႇမၸိုဝ်ႈသဵင်ၸဝ်ႈၶႃႈ ယႃႇၼမ်ၼႃႇ ဢမ်ႇသုတ်းဢမ်ႇသဵင်ႈလႆႈတီႈၶႃႈ။ မိူၼ်ၸိူင်ႉၼင်ႇႁဝ်းၶႃႈလႆႈ ဢဝ်ဢဵၼ်ဢဝ်ႁႅင်း ၵႃႈၼႂ်းၼုၵ်ႈပပတြႃးၸဝ်ႈၶႃႈၼၼ်ႉၸိုင် ႁႂ်ႈႁဝ်းၶႃႈ ၵူႈၵေႃႉၵူႈၵူၼ်း ပဵၼ်ၵေႃႉဢၼ်မုင်ႈမွင်း ႁႃၵႃႈတီႈၸဝ်ႈၶႃႈ ယူႇတႃႇသေႇဢမ်ႇထၢတ်ႇသေလႄႈ တၢင်းဢၼ်ႁဝ်းၶႃႈလႆႈ ႁႅင်းလႄႈႁႅင်းၵႄႇ ဢၼ်ႁဝ်းၶႃႈမီးၸိူင်ႉၼင်ႇႁိုဝ်သေတႃႉၵေႃႈယဝ်ႉ တေပဵၼ်ၵေႃႉဢၼ်လႆႈမေႃဢဝ်ဢၢပ်ႈဝၢင်းၵႃႈၼႂ်းဢူင်မိုဝ်းၸဝ်ႈၶႃႈသေယဝ်ႉ ဢႃးၵူဝ်းဢိင်ပိုင်ႈၸဝ်ႈၶႃႈ လိူဝ်ဢွၼ်တွၼ်းသေၵဝ်ႇၼၼ်ႉၵေႃႈ ၶႅၼ်းတေႃႈၸဝ်ႈၶႃႈ မႃးၸႂ်ႉၸွႆႈထႅမ်သေလႄႈ ပၼ်တၢင်းလီမင်ႇၵလႃႇၵႃႈၼႂ်းႁဝ်းၶႃႈ ၵူႈၵေႃႉၵူႈၵူၼ်းသေၵမ်းတီႈၶႃႈ။ ဢဝ်ဢသၢၵ်ႈတၢၼ်းႁဝ်းၶႃႈ ဢၶိင်ႇၼႃႇရီႇႁဝ်းၶႃႈ တၢင်းဢၼ်ႁဝ်းၶႃႈသူးတွင်း တၢင်းဢၼ်ႁဝ်းၶႃႈ သၵပ်ႉၵႃႈတီႈၸဝ်ႈၶႃႈ ၵူႈဢၼ်ဢၼ်ၼၼ်ႉၸိုင် ယွၼ်းဢဝ်သၵပ်ႉဢိင်ပိုင်ႈၵႃႈၼႂ်းၼႃႇမၸိုဝ်ႈသဵင်ၸဝ်ႈၶႃႈ ၸဝ်ႈယေႇသုၶရိၸ်ႈ လဵဝ်ပႃးလဵဝ်ၵူၺ်းလႄႈ သူးတွင်းလဝ်ႈယွၼ်းသၵပ်ႉယူႇတီႈၶႃႈ။ ဢႃႇမဵၼ်ႇ။ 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 ဢႃႇ